ပိူၼ်ႈဝႃႈႁင်းႁဝ်း ပိူၼ်ႈလႃႇႁဝ်းၶဝ်ႈမႃး ပေႃးဝႃႈငိၼ်းဢဝ် ပေႃးၼႆ ၸႂ်လမ်ဢွၼ်ႇပေႃႇႁိုဝ်။ ၸူဝ်ႈၵႅပ်ႉဢွၼ်ႇၼိုင်ႈၵူၺ်းၼၼ်ႉ ၸႂ်ၼႆႉပေႃႇၸဵတ်းပေႃႇ ၵႂႃႇၸႂ်လမ်။ ပိူၼ်ႈလၢတ်ႈလီမႃးၼႆၵေႃႈ ၸႂ်လီပေႃႇၸဵတ်းပေႃႇ၊ ပိူၼ်ႈလၢတ်ႈၸႃႉမႃးၼႆၵေႃႈ ၸႂ်ၸႃႉပေႃႇၸဵတ်းပေႃႇ။ ၵူႈတီႈတီႈဢႃႈ ၵႃႈတီႈႁူ တႃ ၶူႈၼင် လိၼ်ႉ တူဝ် ၸႂ် သႅင်ႇယႃႇလႂ် သႅင်ႇယႃႇၼၼ်ႉ တွၼ်ႈလႂ်တွၼ်ႈၼၼ်ႉ ၸႂ်ၼႆႉပေႃႇတိၵ်းတိၵ်းဢႃႈ။ ဢၼ်ႁူႉၼႆႉ ပဵၼ်ၸႂ်လွၼ်ႉလွၼ်ႉ ၸႂ်။ ၵွပ်ႈပိူဝ်ႈၸႂ်ၼၼ်ႉ ႁူႉလွၼ်ႉလွၼ်ႉၼႆ ႁႂ်ႈႁဝ်းႁူႉၸွမ်း။ ၸူဝ်ႈမၼ်းပေႃႇယိင်ႈၵမ်း ပေႃးႁဝ်းႁူႉယိင်ႈၵမ်းၼႆ ဢၼ်ႁဝ်းႁူႉၸၵ်း ပိူၼ်ႈဝႃႈႁင်းႁဝ်းၼႆ ပေႃးႁူႉဢဝ်ဝႃႈၼႆၵေႃႈ ၸႂ်ႁူႉဢၼ်ယိင်ႈၵမ်းၼၼ်ႉ မီးၸဵတ်းၵမ်း ၸဵတ်းပေႃႇမၼ်းပေႃႇ။ ၼႂ်းၵႃႈၸႂ်ၸဵတ်းပေႃႇၼႆႉ ၼိုင်ႈ သွင် သၢမ် သီႇ ႁႃႈ၊ ၼႂ်းၵႃႈႁႃႈၵမ်းၼႆႉ ဢၼ်မၼ်း ၸူဝ်ႈႁဝ်းငိၼ်းၵမ်းၼိုင်ႈၵူၺ်း ၸႂ်ႁဝ်းပေႃႇၸဵတ်း ႁႃႈၵမ်းၼႆႉ ၸဵတ်းပွၵ်ႈၼႆႉ ၼူၵ်ႈဢွၵ်ႇပႅတ်ႈသွင်ဢၼ်ၼႆႉ ၵိုတ်းလၢႆဢၼ်၊ ၵိုတ်းႁႃႈဢၼ် ၼေႃႈ။ သွင်ဢၼ်ၼၼ်ႉဝႆႉႁႂ်ႈၵွၼ်ႇ ၼေႃႈ။ ၵမ်းၼႆႉ ပေႃးမႃးထႅင်ႈသွင်ဢၼ်ၼႃႇ ပေႃးၼႆ ပဵၼ်ၸဵတ်းဢၼ် ၼေႃႈ။ ၸဵတ်းဢၼ်တီႈၼိုင်ႈႁေ ႁႃႈဢၼ်တီႈၼိုင်ႈႁေ သွင်ဢၼ်တီႈၼိုင်ႈႁေ ၸဵတ်းဢၼ်ၼႆႉ ၶိုၼ်းမႃးၶႂၢႆးမၼ်းၼႃႇ။ မိူဝ်ႈတႄႇၸႃႉၼႆႉ မၼ်းမီးၸဵတ်းပွၵ်ႈဢႃႈ၊ ပေႃႇၸဵတ်းပွၵ်ႈ။ ဝူင်ႈၵၢင်မၼ်းၼၼ်ႉ သမ်ႉမီးႁႃႈပွၵ်ႈ၊ ပၢႆမၼ်းၼၼ်ႉ သမ်ႉမီးသွင်ပွၵ်ႈ။ ၼႂ်းၵႃႈသွင်ပွၵ်ႈလႄႈသင်၊ ႁႃႈပွၵ်ႈလႄႈသင်၊ ၸဵတ်းပွၵ်ႈလႄႈသင်။ တတမၸေႃးၼႆႉ ၸႂ်ဢၼ်တႄႇၸႃႉပေႃႇၵမ်းလဵဝ်ၼႆႉ မီးၸဵတ်းပွၵ်ႈ၊ ဢၢၼ်ႇဝႆႉၸဵတ်းပွၵ်ႈ။ ၼႂ်းၸဵတ်းပွၵ်ႈၼႆႉ မၼ်းပၼ်ပိတ်ႉၸုပၢၼ်ႇၸၢတ်ႈၼႆႉ ဢၼ်လီဢၼ်ၸႃႉပၼ်ၵမ်းလဵဝ်။ ပေႃးႁဝ်းပေႃႇၸႂ်လီပေႃးၼႆၵေႃႈ ဢုပမႃႇမၼ်းမိူၼ်ၼင်ႇဝႃႈ ၺၢၼ်ႇတြႃးၼႆႉ ၶဝ်ႈမႃးၵမ်းလဵဝ်ပေႃးၼႆၵေႃႈ ဢေႃႈ ၸႂ်တေႃးသဢၼ်တေပေႃႇၼၼ်ႉ ႁဝ်းယၵ်ႉတူၺ်းႁၼ်ပဵၼ်လူႉႁေယဝ်ႉ မၼ်းမွတ်ႇႁၢႆၵႂႃႇယဝ်ႉ ၸႂ်တေႃးသၼႆႉ ပေႃးၼႆ ၼႆႉ ဢၵျူဝ်းတြႃးဢၼ်တေပၼ်လီႁင်းႁဝ်းၼၼ်ႉ ၸႂ်ၸဵတ်းပွၵ်ႈၼၼ်ႉ ပၼ်ၸၢတ်ႈၼႆႉၵမ်းလဵဝ် ပၼ်ပိတ်ႉၸုပၢၼ်ႇ တေႃႈလဵဝ်ၼႆႉၵမ်းလဵဝ် 7 ဝၼ်း ၶၼႆႉတေႃႇ 7 ဝၼ်း မၼ်းတေပၼ်ဢၵျူဝ်းလီမၼ်း။ ၵွပ်ႈပိူဝ်ႈႁဝ်းဢဝ်တြႃးထိင်းပႅတ်ႈလႆႈ ဢၵျူဝ်းတြႃးဢၼ်လီၼၼ်ႉ 7 ဝၼ်းမႃး မၼ်းတေပၼ်။ သမ်ႉထႅင်ႈမၼ်းၼပ်ႉတူၺ်းႁႃႈပွၵ်ႈ၊ ၼႂ်းႁႃႈပွၵ်ႈၼၼ်ႉ ပေႃးၼႆ ၵွပ်ႈပိူဝ်ႈဝႃႈ ၸႂ်ႁဝ်း ၺၢၼ်ႇတြႃးၵေႃႈ မိူဝ်းႁၼ်ၸႂ်တေႃးသႁဝ်း ထိင်းသိမ်းလႆႈ တူၺ်းႁၼ်ၸႂ်တေႃးသပဵၼ်လူႉၶျုၵ်ႈ ၸႂ်တေႃးသပေႃႇမႃးပဵၼ်လူႉၶျုၵ်ႈ ႁဝ်းႁူႉဢၼ် ၼိုင်ႈ သွင် သၢမ် သီႇ ႁႃႈ ၼႂ်းႁႃႈဢၼ်ၼႆႉ တေဢဝ်ၸၢတ်ႈၼႆႉ တေႃႇပေႃးထိုင်ၼိပ်ႉပၢၼ်ႇ ၼႆႉ တေႃႇပေႃးထိုင်ၼိပ်ႉပၢၼ်ႇ မၼ်းပၼ်ဢၵျူဝ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈဢၼ်ႁဝ်းတႄႇၸႃႉငိၼ်းႁေယဝ်ႉ ၼႂ်းႁႃႈဢၼ်ၼႆႉ သမ်ႉၶိုၼ်းမႃး ၼုၵ်ႈဢွၵ်ႇပႅတ်ႈႁေ ဢဝ်သွင်ဢၼ် တုတိယ ပထမ တုတိယ သွင်ဢၼ် ၸႂ်သွင်သဵၼ်ႈ ၸႂ်သွင်သဵၼ်ႈၼၼ်ႉ သမ်ႉပၼ် ၸၢတ်ႈတေမႃး တေႃႇပေႃးၼိပ်ႉပၢၼ်ႇ ၼႆႉၸႂ်လီပေႃႇၼေႃႈ။ ၸႂ်လီပေႃႇဝႃႈၼႆၵေႃႈ ဢၵျူဝ်းတၢင်းလီၼၼ်ႉ ပၼ်ၵမ်းလဵဝ်ႁႃႉ။ ဢၵျူဝ်းတၢင်းလီၵူၺ်းႁႃႉ ပေႃႇပၼ်ၵမ်းလဵဝ်ၼႆ။ သင်ဝႃႈႁဝ်းပေႃႇၸႂ်ၸႃႉ ႁဵတ်းပဵၼ်ၸႂ်ၸႃႉၼႆၵေႃႈ ပဵၼ်ဢၵုသူဝ်ႇႁႃႉ။ ဢၵုသူဝ်ႇၼႆၵေႃႈ ပဵၼ်လႆႈၸဵတ်းပွၵ်ႈႁႃႉ။ မၼ်းပဵၼ်ၸဵတ်းပွၵ်ႈဝႃႈၼႆၵေႃႈ မၼ်းဝႃႈ တတမၸေႃး ၸဵတ်းပွၵ်ႈၼႆႉ 7 ဝၼ်းပေႃးၼႆ ပေႃးထိုင်မႃး 7 ဝၼ်းပေႃးၼႆ မၼ်းတေပၼ်ဢၵျူဝ်းမၼ်းၼႃႇ။ ၵွပ်ႈပိူဝ်ႈမၼ်းပဵၼ်ၵၢၼ်ဢၵုသူဝ်ႇလႄႈ ပေႃးၼႆၵေႃႈ ဢၵျူဝ်းမၼ်းၵေႃႈ ဢၼ်တေမႃးပၼ်ၼၼ်ႉ ဢမ်ႇၸႂ်ႈဢၵုသူဝ်ႇႁႃႉ၊ ပဵၼ်ဢၵုသူဝ်ႇ တေမႃးပၼ်ၼႃႇ ၼေႃႈ။ ၵမ်းၼႆႉ ၸႂ်သွင် ၸႂ်ၸဵတ်းသဵၼ်ႈၼၼ်ႉ 7 ဝၼ်းမၼ်းတေပၼ်၊ ၸႂ်ႁႃႈသဵၼ်ႈၼၼ်ႉ တေဢဝ်ၸၢတ်ႈၼႆႉ ဢမ်ႇၼၼ်လႄႈ ၸၢတ်ႈတေမႃး ဢၵုသူဝ်ႇၼၼ်ႉ တေပၼ်တေႃႇၽႅဝ်မိူင်းငရၢႆး ၸင်ႇတေပၼ်ၼိပ်ႉပၢၼ်ႇၵေႃႈဢမ်ႇၸႂ်ႈ။ ၼႆႉ ၶၢဝ်းတၢင်းမၼ်း ၶၢဝ်းတၢင်းမၼ်း ဢၼ်ႁဝ်းၸႂ်ပေႃႇယိင်ႈပွၵ်ႈ ဢၼ်ဝႃႈၼၼ်ႉ ၸႂ်ႁဝ်း ၸႂ်လီဝူၼ်ႉယိင်ႈပွၵ်ႈ ဝႃႈၼႆၵွၼ်ႇၼႆႉ ဝူၼ်ႉၸႂ်လီၵေႃႈ ပေႃႇယိင်ႈပွၵ်ႈ၊ ဝူၼ်ႉၸႂ်ၸႃႉၵေႃႈ ပေႃႇယိင်ႈပွၵ်ႈၼႆႉ မၼ်းပဵၼ်ၸႂ်ၸဵတ်းသဵၼ်ႈ ပိူၼ်ႈဝႃႈ မၼ်းပေႃႇၸဵတ်းပွၵ်ႈ။ ၼႆႉၼႆႉ မၼ်းၸၵ်း ယွႆႈတႄႉတႄႉၼႆႉ ႁဵတ်းၸႂ် ပေႃးၸႂ်ဢၵုသူဝ်ႇၼႆၵေႃႈ ဢၵုသူဝ်ႇၼၼ်ႉ 7 ဝၼ်းမႃး မၼ်းတေပၼ်ဢပျတ်ႈမၼ်းၼႃႇ။ လိူဝ်သေ 7 ဝၼ်းၼႆႉ ပေႃးၼႆ ၸၢတ်ႈတေမႃးတေႃႇပေႃးၽႅဝ် ဢပႄႇငရၢႆးၼႆႉ မၼ်းလူဝ်ႇၵႂႃႇဢဝ်တိၵ်းတိၵ်းဢႃႈ၊ လူဝ်ႇၵႂႃႇၶၢမ်ႇဢဝ်တိၵ်းတိၵ်းဢႃႈ။ ၼႆႉၸႂ်ဢၵုသူဝ်ႇပေႃႇ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈပဵၼ်ၸႂ်ဢၵုသူဝ်ႇၼၼ်ႉၼႆႉ ၽြႃးပဵၼ်ၸဝ်ႈ သင်ႇပျႃးၼႄဝႆႉ ၸႂ်သွင်သဵတ်ႈ ယေႃးၼိတေႃးမၼတိၵႃႇရ ဢယေႃးၼိတေႃးမၼတိၵႃႇရ။ ႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇ ထွမ်ႇႁူႉႁၼ်သဵတ်ႈၸႃႇတြႃးယဝ်ႉ ပေႃးၼႆ ပေႃးႁဝ်းဢဝ်ဢၼ်ၸႂ်လီၸႂ်မျၢတ်ႈ ၸႂ်ၺၢၼ်ႇတြႃး ႁူႉၸၵ်းပဵၼ်လူႉယူႇသေႇသေႇ ပေႃးၼႆၵေႃႈ ပဵၼ်ယေႃးၼိတေႃးမၼတိၵႃႇရ ပဵၼ်ဢၼ်လီႁေလႄႈ သႂ်ႇၸႂ်ႁဝ်းသေႇသေႇ ဢဝ်ၺၢၼ်ႇတြႃးၼၼ်ႉ သႂ်ႇၸႂ်ႁဝ်းသေႇသေႇ ပေႃးၼႆ ၸႂ်ဢၵုသူဝ်ႇ ၸင်ႇတေၶဝ်ႈ ဢမ်ႇၶဝ်ႈၼႆ။ ဢေႃႈ ပဵၼ်ၵူၼ်းယိင်ႈၸၢတ်ႈယိင်ႈၸၢတ်ႈ မေႃဢဝ်ဢၼ်လီသႂ်ႇၸႂ် ယေႃးၼိတေႃးမၼတိၵႃႇရ ဢၼ်ဝႃႈၼၼ်ႉ ဢဝ်ဢၼ်လီသႂ်ႇၸႂ် ဢဝ်ဢၵျၢင်ႉလီ ဢၵျၢင်ႉမျၢတ်ႈ လွင်ႈလၢတ်ႈလွင်ႈၸႃၵေႃႈလီ လွင်ႈၵျၢမ်ႇဝူၼ်ႉၵေႃႈလီ လွင်ႈၸဵၼ်းၸႃးၵေႃႈလီ လွင်ႈႁဵတ်းသၢင်ႈၵေႃႈလီ ဢဝ်ဢၼ်လီၼၼ်ႉ သႂ်ႇၸႂ်ႁဝ်းတိၵ်းတိၵ်း ပေႃးၼႆ ဢၵုသူဝ်ႇ ၸင်ႇတေၶဝ်ႈမႃးလႆႈ ဢမ်ႇၶဝ်ႈမႃးလႆႈ။ ၸူဝ်ႈဢၼ်ၶၢဝ်းတၢင်းဢွၼ်ႇ 5 6 7 10 ပီဢွၼ်ႇၼႆႉ မိူဝ်ႈဢၼ်ႁဝ်းပႆႇႁူႉသင်ၵေႃႈ ဢသၢၵ်ႈ 14 15 လူင်းတႂ်ႈၵႂႃႇ ပေႃးၸိူင်ႉၼၼ် ၸင်ႇႁဝ်းႁူႉသင် ဢမ်ႇႁူႉသင်။ ဢသၢၵ်ႈ 20 ပၢႆ ၸင်ႇတေႁူႉ မေႃႁူႉမႃး။ ႁူႉမႃးၵေႃႈ ႁဝ်းတင်းတိုၵ်ႉယူႇမိူၵ်ႈမိူၵ်ႈလိူင်လိူင် လူင်တူဝ်လိုမ်းၶိင်းယူႇ။ ထိုင်တီႈၵႄႇမႃး ထဝ်ႈမႃးယဝ်ႉ ၸင်ႇတေမႃးၶုၵ်းၸႂ်လႆႈၼႆ ႁႂ်ႈၺၢၼ်ႇတြႃးဢၼ်ၼႆႉ ပေႃးၶဝ်ႈမႃးငၢႆႈငၢႆႈၼႆ ၸွင်ႇတေငၢႆႈႁိုဝ်။ ပေႃးၵၢမ်ႇႁဝ်းဢမ်ႇလီ ၵုသူဝ်ႇႁဝ်းဢမ်ႇလီ မုၼ်ႁဝ်းဢမ်ႇလီ ဢမ်ႇထုၵ်ႇပေႃးၼႆ တႃႇတေလႆႈၺၢၼ်ႇတြႃးဢၼ်ၼႆႉ တႃႇတေလႆႈထွမ်ႇတြႃးၶေႃႈၼႆႉ မၼ်းငၢႆႈငၢႆႈ ၸင်ႇငၢႆႈႁႃႉ။ ပေႃးဢမ်ႇငၢႆႈပေႃးၼႆ ၸင်ႇတေမေႃဢဝ်ႁႃႉ။ ၽြႃးပဵၼ်ၸဝ်ႈဝႃႈ လူဝ်ႇဢဝ်ယေႃးၼိတေႃးမၼတိၵႃႇရ ဢဝ်ၸႂ်လီၸႂ်မျၢတ်ႈ ဢၵျၢင်ႉလီဢၵျၢင်ႉမျၢတ်ႈ တၢင်းႁဵတ်းလီတၢင်းႁဵတ်းမျၢတ်ႈ ဢၼ်ဢမ်ႇပဵၼ်ဢၵုသူဝ်ႇၼၼ်ႉ ႁႂ်ႈဢဝ်သႂ်ႇၸႂ်သေႇသေႇ။ ၼႆႉ ယေႃးၼိတေႃးမၼတိၵႃႇရ ဢဝ်တၢင်းလီသႂ်ႇၸႂ်။ ဢဝ်တၢင်းလီသႂ်ႇၸႂ်ၼေႃႈၼၼ်ႉ မိူၼ်ၼင်ႇဝႃႈမိူဝ်ႈၵႆႈၼၼ်ႉၼေႃႈ၊ ၸႂ်ဢီႈသင်ၶႂ်ႈပေႃႇပေႃႇ တူၺ်းႁႂ်ႈႁၼ်ပဵၼ်လူႉ။ ၸႂ်လေႃးၽပေႃႇမႃးၵေႃႈ တူၺ်းႁႂ်ႈႁၼ်ပဵၼ်လူႉဢႃႈ ပေႃးၼႆ ပေႃးႁၼ်ပဵၼ်လူႉၵေႃႈ ၸင်ႇတေပဵၼ်ၸႂ်လေႃးၽ ပဵၼ်ယဝ်ႉ။ ၸႂ်တေႃးသပေႃႇမႃးၼႆၵေႃႈ ပေႃးယၵ်ႉမၼ်း ပေႃးၼႆ ႁၼ်မၼ်းပဵၼ်ႁေလူႉႁေ ပေႃးၼႆ တေႃးသၼၼ်ႉ ၸင်ႇတေပဵၼ်မႃး မွတ်ႇႁၢႆၵႂႃႇ မွတ်ႇႁၢႆၵႂႃႇ ၵမ်းလႂ်ၵမ်းၼၼ်ႉ တီႈလႂ်တီႈၼၼ်ႉ ၵမ်းလႂ်ၵမ်းၼၼ်ႉ ႁဵတ်းၼၼ်။ မၼ်းပေႃႇမႃးၼမ်ၼမ်ၵေႃႈ ႁဝ်းမၢတ်ႈၼမ်ၼမ်ဢႃႈ၊ ႁူႉၸၵ်းၸွမ်းၼမ်ၼမ်။ ပေႃးႁူႉၸွမ်း ႁူႉသေႇသေႇ ပေႃးၼႆ ဢၵုသူဝ်ႇၼႆႉ ၸင်ႇတေၽႄႈတိူၼ်းလႆႈ၊ ၵိလေႇသႃႇလူင်ၼႆႉ ၸင်ႇတေၽႄႈတိူၼ်းလႆႈ၊ ၽႄႈတိူၼ်းလႆႈဢႃႈ။ ၵွပ်ႈပိူဝ်ႈႁဵတ်းသင်ၼႆ မၼ်းမိူၼ်ၼင်ႇ ၵႂၢႆးဢိူဝ်ႇၵူမ်ႇဢႃႈ ၼေႃႈ၊ မိူၼ်ၼင်ႇၵႂၢႆးဢိူဝ်ႇၵူမ်ႇဢႃႈ၊ မၼ်းၶႂ်ႈဢိူဝ်ႇၵႃႈဢိူဝ်ႇ ပေႃးထိုင်ၶိင်ႇၵၢင်ၶမ်ႈမႃး ၸဝ်ႈမၼ်းဢဝ်ၵႂႃႇသုၵ်းပႅတ်ႈၵူမ်ႇမၼ်း၊ ဢဝ်ၵႂႃႇသုၵ်းပႅတ်ႈၵူမ်ႇမၼ်း သင်မၼ်းသႂ်သိူင်ႇႁိူင်းဢႃႈ ၶိုၼ်းဢဝ်မႃးႁိူၼ်း။ ၵႂၢႆးတူဝ်ၼႆႉ ဢၵျွင်းဝႃႈ ၸဝ်ႈမၼ်းႁၵ်ႉမၼ်းႁေ သုၵ်ႈပၼ်မၼ်းၼႆ ၸင်ႇႁူႉ။ ပေႃးမိူင်းလႅင်းမႃး ပေႃးၼႆ ပေႃးဝႃႈၶိုၼ်းပွႆႇၶဝ်ႈၵႂႃႇၼႂ်းထိူၼ်ႇၼၼ်ႉလႄႈ ၼႂ်းတူင်ႈၼႃးလႄႈ ပေႃးၼႆ မၼ်းၵႂႃႇႁႃသင်၊ ၵႂႃႇႁႃၵူမ်ႇ ၵႂႃႇႁႃဢိူင်ႇၶိူဝ်း ဢမ်ႇၸႂ်ႈႁိုဝ်။ ၸႂ်ပုထုဇဉ်ၼႃႇၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးတေၸွမ်းဢလူဝ်ႇၸႂ်ႁဝ်းၼႆ ၶႂ်ႈႁဵတ်းၵၢၼ်ဢၵုသူဝ်ႇသေသေ တီႈလီတီႈမျၢတ်ႈၼႆႉ မၼ်းဢမ်ႇပေႃးမိုတ်ႈ၊ ဢမ်ႇပေႃးမိုတ်ႈ ဢမ်ႇၸႂ်ႈ တိုၼ်းမၼ်းဢမ်ႇမိုတ်ႈဢႃႈ။ ပေႃးဢမ်ႇဢထမ်ႇမၸႂ်ႉမၼ်းမႃး ပေႃးၼႆ ၸင်ႇတေမိုတ်ႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းဝႃႈ လေႃးၽ တေႃးသ မေႃးႁၼႆႉ မိူၼ်ၼင်ႇၵူမ်ႇ ၵႂၢႆးဢိူဝ်ႇၵူမ်ႇၼႆႉ မိူၼ်ၼင်ႇၵႂၢႆးဢိူဝ်ႇၵူမ်ႇၼႆႉ ႁဝ်းမႃးထူပ်းၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃႈ ၵိလေႇသႃႇ လေႃးၽ တေႃးသ မေႃးႁၼႆႉ ပဵၼ်ၵူမ်ႇ မိူၼ်ၼင်ႇၵူမ်ႇၼူၵ်ႉၵႂၢႆး။ ပေႃးႁဝ်းဢမ်ႇသုၵ်ႈယူႇသေႇသေႇ သီယူႇသေႇသေႇ ပေႃးၼႆ ၸင်ႇတေၸိုၼ်ႈသႂ်။ ၵေႃႈၵႂႃႇသုၵ်ႈမႃးယဝ်ႉ 10 ဝၼ်း မီးသင်ဢႃႈ တေဝႃႈၼႆ ၸင်ႇလႆႈ။ ပေႃးၶိုၼ်ႈမိူဝ်းႁိူၼ်း ပေႃးၼႆ ၶိုၼ်းၵိူဝ်ဢႃႈ။ ပေႃးသတိတြႃးဢၼ်ၼႆႉ ဢမ်ႇမီး ပေႃးၼႆ ၶိုၼ်းၼူၵ်ႉဢႃႈ။ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်မႃႇၼ ၸႂ်တိတ်ႉထိ ၸိူဝ်းၼႆႉ ပေႃးတြႃးဢမ်ႇဝူၼ်ႉယူႇသေႇသေႇ ပေႃးၼႆ ၶိုၼ်းၵိူဝ်ဢႃႈ ၶိုၼ်းၵိူဝ်။ ၵွပ်ႈပိူဝ်ႈၸိူင်ႉၼၼ် တြႃးၼႆႉ ႁဵတ်းယဝ်ႉသေယဝ်ႉယဝ်ႉ ဢမ်ႇၸႂ်ႈ။ ပေႃးႁဵတ်းယဝ်ႉ လူဝ်ႇတမ်းမၵ်းမၼ်ႈ ႁႂ်ႈမၼ်းၸပ်းၸႂ်ႁဝ်းႁေလႄႈ ဢၶိင်ႇမၢၼ်ႇ ဢမ်ႇပဵၼ်လႆႈၼႆသေတႃႉၵေႃႈ ယိင်ႈဝၼ်းယိင်ႈပွၵ်ႈ ယိင်ႈပွၵ်ႈၼႆႉ ႁဝ်းဝူၼ်ႉလႆႈတြႃး ၼေႃႈ။ ယိင်ႈဝၼ်းယိင်ႈပွၵ်ႈ ႁဝ်းလႆႈၵျၢင်ႉၵမ်လႆႈတြႃး 15 မိၼိတ်ႉလႄႈသင် ယိင်ႈၶႂၢႆးၼႃႇလီ ယိင်ႈၶိုင်မွင်းလႄႈသင် ပေႃးႁဝ်းၶုၵ်းၸႂ်လႆႈတြႃး ႁႂ်ႈဝူၼ်ႉ ယႅၵ်ႉတြႃးႁဝ်းဝႃႈၼႆ။ မိူဝ်ႈဢၼ်ႁဝ်းယႅၵ်ႉၼၼ်ႉ ပေႃးၼႆ ၵိလေႇသႃႇ ၵူမ်ႇငႂ်ႈလူင်ၼၼ်ႉ မၼ်းၵၢင်ႉသၢင်ႇႁႃႉ။ ဢၼ်မၼ်းၵူဝ်ဝႆႉၼၼ်ႉ မိူၼ်ၼၼ် တၢင်းႁဝ်းသုပ်ႇပႅတ်ႈ ၵမ်းလႂ်ၵမ်းၼၼ်ႉ သုပ်ႇပႅတ်ႈဝၼ်းလႂ်ဝၼ်းၼၼ်ႉ ဢၼ်ၵိူတ်ႇမိူဝ်ႈၼႆႉၵေႃႈ သုပ်ႇပႅတ်ႈမိူဝ်ႈၼႆႉ။ မိူၼ်ၼင်ႇႁဝ်းသုပ်ႇၼႃႈ ပေႃးလုၵ်ႉမႃး ဢမ်ႇသုပ်ႇၼႃႈ ၸင်ႇယူႇလႆႈ။ ႁဝ်းၵေႃႈ လေႃးၽ တေႃးသ မေႃးႁ ၵိလေႇသႃႇ ဢၼ်ဝႃႈၼၼ်ႉ ႁႂ်ႈမၼ်းယူတ်းၵမ်းလဵဝ် မူတ်းၵမ်းလဵဝ်ၼႆ မၼ်းငၢႆႈငၢႆႈ ၸၢင်ႈငၢႆႈႁိုဝ်။ ပေႃးႁဝ်းဢမ်ႇၵျၢပ်ႈသုပ်ႇပႅတ်ႈ ပွတ်ႈပႅတ်ႈယူႇ သီပႅတ်ႈယူႇ သီတီႈပေႃးၼႆ မၼ်းၶိုၼ်းၵိူတ်ႇမႃးၼမ်မႃးႁႃႉ၊ ၶိုၼ်းၵိူတ်ႇမႃးတိၵ်းတိၵ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ႁဝ်းလူဝ်ႇလႆႈႁူႉၸၵ်း ဢၵျူဝ်းတြႃး ဢၵျွင်းတြႃး။ ဢေႃႈ ပေႃးႁဵတ်းဢၼ်လီၵေႃႈ မိူၼ်ၼင်ႇဝႃႈ ၸႂ်ပေႃႇၸဵတ်းပွၵ်ႈၼႆ ပၼ်လီၵေႃႈ 7 ဝၼ်းမၼ်းပၼ်ဢေႃႈ၊ ပၼ်ၸႃႉ ႁဵတ်းဢၼ်ၸႃႉၵေႃႈ 7 ဝၼ်းမၼ်းပၼ်ဢေႃႈ၊ 7 ဝၼ်းမၼ်းပၼ်ဢေႃႈ။ မၢင်မဵဝ်းၼႆႉ ႁမ်ႉႁူႉ၊ ဢၵျွင်းဝႃႈမၼ်းပၼ်ဢပျၢတ်ႈၼႆၵေႃႈ မၼ်းႁူႉမႃး၊ ဢၵျွင်းဝႃႈမၼ်းပၼ်ဢၵျူဝ်းၼႆၵေႃႈ ႁမ်ႉႁူႉ။ ၼႂ်းတြႃးတေႃႇၽြႃးပဵၼ်ၸဝ်ႈဝႃႈ တိဋ္ဌထမ်ႇမ ဝေႇတၼိယၵၢမ်ႇ။ တိဋ္ဌထမ်ႇမ ဝေႇတၼိယ ဢၼ်ဝႃႈၼၼ်ႉ ပိတ်ႉၸုပၢၼ်ႇ ၽွင်းယၢမ်းတေႃႈလဵဝ်ၼႆႉ မၼ်းပၼ်ဢပျၢတ်ႈ ဢၵျူဝ်း ပၼ်လႆႈၼင်ႇၵၼ်။ ႁဝ်းႁဵတ်းလီၼႆၵေႃႈ မၼ်းပၼ်ဢၼ်လီၵမ်းလဵဝ်၊ ႁဝ်းႁဵတ်းၸႃႉၼႆၵေႃႈ မၼ်းပၼ်ဢၼ်ၸႃႉၵမ်းလဵဝ်။ ၸင်ႇဝႃႈ တိဋ္ဌထမ်ႇမ ဝေႇတၼိယၵၢမ်ႇ။ ႁဝ်းဝႆႉၸႂ်လီ ၸႂ်မျၢတ်ႈ ၸႂ်ၸေႇတၼႃႇသေလႄႈ ဝႆႉၸႂ်သတ်ႉထႃႇ တဵမ်ထူၼ်ႈသေလႄႈ ယုမ်ႇယုမ်ႇယမ်ယမ် ၵိင်ႇယူႇ ယူႇသေ ၵႃႇရဝသေလႄႈ ယုၵ်ႉၵၢပ်ႈလူႇတၢၼ်း ဢီႈသင်ၼႆၵေႃႈ မိူဝ်ႈဢၼ်ၸေႇတၼႃႇႁဝ်း ၸိုၼ်ႈသႂ်ၼၼ်ႉ ၵွပ်ႈပိူဝ်ႈမၼ်းဢမ်ႇလေႃးသင်ဢႃႈ ပေႃးၼႆ ဢၵျူဝ်းမၼ်းၵေႃႈ ၵွပ်ႈပိူဝ်ႈၸႂ်ၼၼ်ႉ ၸိုၼ်ႈသႂ်ဝႆႉလႄႈ တိဋ္ဌထမ်ႇမ ဢၵျူဝ်းတြႃးၼၼ်ႉ မၼ်းပၼ်လႆႈၵမ်းလဵဝ်၊ ပိတ်ႉၸုပၢၼ်ႇၸၢတ်ႈၼႆႉၵမ်းလဵဝ်။ မၼ်းမိူၼ်ၼင်ႇဝႃႈ မၼ်းၵေႃႈ 7 ဝၼ်း မၼ်းတေလႆႈပၼ်ၵမ်းလဵဝ်ဢႃႈ။ ဢတွၵ်ႇပိတ်ႉၸုပၢၼ်ႇၸၢတ်ႈၼႆႉ တေဢဝ် 7 ဝၼ်းၼၼ်ႉ မၼ်းတေပၼ်ဝႆႉ ၵုသူဝ်ႇၽွၼ်းလီမၼ်း။ လိူဝ်သေၼၼ်ႉ ၸၢတ်ႈတေမႃး တေဢဝ်ၸၢတ်ႈတေမႃးၼၼ်ႉ တေႃႇပေႃးၽႅဝ်ၼိပ်ႉပၢၼ်ႇၼႆၵေႃႈ မၼ်းပၼ် သင်ဝႃႈႁဝ်းႁဵတ်းလီ။ ပေႃးႁဵတ်းၸႃႉၼႆၵေႃႈ မိူၼ်ၼင်ႇဝႃႈ 7 ဝၼ်း ဢၵုသူဝ်ႇၼၼ်ႉ တေပၼ်ဢဝ် 5 ဝၼ်း တေႃႇထိုင်ဢပႄႇငရၢႆးၼၼ်ႉ တေဢဝ်ၸၢတ်ႈတေမႃးၼၼ်ႉ တေႃႇပေႃးၽႅဝ်ငရၢႆးၼၼ်ႉ မၼ်းပၼ်ၵမ်းလဵဝ်ဢႃႈ။ မၼ်းပဵၼ်ၸိူင်ႉၼႆ။ ၸင်ႇဝႃႈ ဢၵုသူဝ်ႇၼႆႉ မိူဝ်ႈဢၼ်ႁဝ်းပႆႇႁူႉထွမ်ႇငိၼ်းတြႃးၼႆႉ ဢၵျွင်းဝႃႈ ဢၵုသူဝ်ႇ ဢၼ်ဝႃႈ ၼမ်ၵႃႈႁိုဝ်ၼိုင်ႈ ဢၼ်ဝႃႈၼၼ်ႉ ၸင်ႇႁဝ်းပွင်ႇၸႂ်။ လေႃးၽ တေႃးသ မေႃးႁ ၵိလေႇသႃႇ 1,500 မၼ်းၼမ်ၵႃႈႁိုဝ်ၼိုင်ႈ ၸင်ႇႁဝ်းပွင်ႇၸႂ်။ ဢၵျွင်းဝႃႈ ဢေႃႈ ၸႂ်ပဵၼ်ၵေႃႈပဵၼ်ဢၵုသူဝ်ႇ၊ သူပ်းဝႃႈၵေႃႈပဵၼ်ဢၵုသူဝ်ႇ၊ တူဝ်ႁဵတ်းၵေႃႈပဵၼ်ဢၵုသူဝ်ႇ၊ ၵွပ်ႈပိူဝ်ႈၵၢမ်ႇသၢမ်ပႃးၼႆႉၵူၺ်း။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢွၵ်ႇမႃးၵႃႈၼႆႉ လွၼ်ႉလွၼ်ႉ ၸႂ်ႈႁိုဝ်။ ၵွပ်ႈပိူဝ်ႈၸိူင်ႉၼႆ တႃႇတေထိင်းလႆႈ ဢၵုသူဝ်ႇသၢမ်ပိူင်လူင်ၼႆႉ ထိင်းသူပ်း ထိင်းတူဝ် ထိင်းၸႂ်လႆႈ ပေႃးဢမ်ႇမီးတြႃး ၸင်ႇတေထိင်းလႆႈ၊ ဢမ်ႇထိင်းလႆႈ။ ၸင်ႇဝႃႈ တြႃးၼႆႉ မၼ်းထိင်းပၼ် ဢၼ်ဢၵုသူဝ်ႇၼၼ်ႉ ပေႃးၼႆၵေႃႈ မိူၼ်ၼင်ႇၵႂၢႆး ၵူမ်ႇယဝ်ႉ ၵူမ်ႇၼၼ်ႉ မႃးတိူဝ်ႉႁဝ်းသေယဝ်ႉ တိူဝ်ႉၼႆၵေႃႈ ဝၼ်းလႂ်ဝၼ်းၼၼ်ႉ ႁဝ်းသုၵ်ႈၸွမ်း ပွတ်ႈၸွမ်း သုၵ်ႈၸွမ်း ပွတ်ႈၸွမ်း မိူဝ်ႈပေႃးၼႆ မၼ်းၸိုၼ်ႈသႂ်ယူႇသေႇသေႇ။ ပေႃးမၼ်းၸိုၼ်ႈသႂ်ယူႇသေႇသေႇၼႆ ၺၢၼ်ႇတြႃးႁဝ်းၼၼ်ႉၵေႃႈ ၸင်ႇၶိုၼ်ႈမႃး။ ပေႃးပွႆႇဢၵုသူဝ်ႇလူင် ၼုၵ်ႉၼူဝ်ၵူဝ်ႈၵိူၵ်ႇ မိူၼ်ၼင်ႇၵူမ်ႇ ထၢပ်ႈၼိုင်ႈယဝ်ႉထၢပ်ႈၼိုင်ႈ ၼမ်ႁူဝ်တိၵ်းတိၵ်း ပေႃးၼႆၵေႃႈ ဢၵုသူဝ်ႇၼမ်မႃးတိၵ်းတိၵ်းဢႃႈ။ ပေႃးဢၵုသူဝ်ႇၼမ်မႃးတိၵ်းတိၵ်း မိူဝ်ႈၼႆႉ တြႃးၼႆႉ ႁၢႆလၢႆဢႃႈ၊ ႁၢႆလၢႆဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေႁႂ်ႈလႆႈသုမ်း ၶၢဝ်းယၢမ်းဢွၼ်ႇႁဝ်းလႆႈၼႆႉ ႁႂ်ႈလႆႈယူႇၼႂ်းတြႃးယူႇသေႇသေႇ။ မၼ်းပေႃႇမႃးမိူဝ်ႈလႂ်ၵေႃႈ ႁႂ်ႈၶုၵ်းၸႂ်လႆႈ။ ပေႃးၶုၵ်းၸႂ်လႆႈၵေႃႈ တၢင်းႁဝ်းမီးတြႃး မီးၼႂ်းၸႂ်ႁဝ်း မိူၼ်ၵၼ်ၼႃႇ၊ မိူၼ်ၵၼ်ယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ဢမ်ႇၸႂ်ႈလႄႈဝႃႈ လူဝ်ႇလႆႈမိူဝ်းၼင်ႈယၵ်ႉၼႃႈၽြႃးပဵၼ်ၸဝ်ႈ တႄႉတႄႉတိူဝ်ႉတိူဝ်ႉ ႁႂ်ႈလႆႈၵျၢင်ႉၵမ်ၸႂ်။ ပေႃးၸႂ်ဢၵုသူဝ်ႇ ပေႃႇမႃးမိူဝ်ႈလႂ်ၵေႃႈ ၸႂ်ႁူ ၸႂ်တႃ ၸႂ်ၶူႈၼင် ၸႂ်လိၼ်ႉ ၸႂ်တူဝ် ၸႂ်ၵျၢင်ႉမူၼ်း ၼင်ႇၸိူဝ်းၼႆႉ မၼ်းပဵၼ်ၸၢင်ႈဢဝ်ပဵၼ်ဢၵုသူဝ်ႇလူင်လွၼ်ႉလွၼ်ႉ၊ မၼ်းပေႃႇမႃးၵႃႈၼႆႉလွၼ်ႉလွၼ်ႉ။ တႃႁၼ်ဢမ်ႇသၢင်ႇထုၵ်ႇၵေႃႈပဵၼ်၊ ႁူငိၼ်းဢမ်ႇသၢင်ႇထုၵ်ႇၵေႃႈပဵၼ်၊ ၶူႈၼင်ၼူမ်ဢမ်ႇမႅၼ်ႈၵေႃႈပဵၼ်၊ ၵိၼ်ဢမ်ႇသၢင်ႇထုၵ်ႇၵေႃႈပဵၼ်၊ ၸႂ်ၵျၢင်ႉမူၼ်းဢမ်ႇသၢင်ႇထုၵ်ႇၵေႃႈပဵၼ်။ လေႃးၽ တေႃးသ မေႃးႁ မၼ်းပဵၼ်လႆႈႁႃႉ။ ၵွပ်ႈပိူဝ်ႈမၼ်းပဵၼ်မႃးၸိူဝ်းၼႆႉလွၼ်ႉလွၼ်ႉ ၸင်ႇဝႃႈ လူဝ်ႇမီးတြႃးဢၼ်ထိင်းမၼ်း၊ ပေႃႇမႃးၵေႃႈ ႁႂ်ႈႁူႉၸၵ်းၵမ်းလဵဝ်၊ ပေႃးႁူႉၸၵ်းၵေႃႈ ဢေႃႈ ဢမ်ႇမီးဢႃႈ။ ပိူၼ်ႈဝႃႈႁဝ်း ပေႃႈႁဝ်းၵေႃႈလီ မႄႈႁဝ်းၵေႃႈလီ တူၺ်းၵေႃႉႁဝ်းၵေႃႈလီ ၽူဝ်မေးၵၼ်ၵေႃႈလီ ပေႃးဝႃႈ ၵႂၢမ်းပုၵ်ႉသီႇဝႃႇၸႃႇ ၵႂၢမ်းၸိုင်ၸႂ်ၼႆႉ ၶဝ်ႈႁူမႃးၼႆ ၽႂ်ၵဵဝ်ႇၵႄႈၵေႃႉ ၸင်ႇထုၵ်ႇႁူႁိုဝ်။ ၵူၺ်းၵႃႈ ၶႂ်ႈထုၵ်ႇထုၵ်ႇ ထုၵ်ႇထုၵ်ႇ ၶႂ်ႈၵျိူၵ်ႈၵျိူၵ်ႈ ၵျိူၵ်ႈၵျိူၵ်ႈ ႁဝ်းဢဝ်ၺၢၼ်ႇၶဝ်ႈဢွၼ်တၢင်း ဢဝ်ဝိပသ်သၼႃႇၺၢၼ်ႇၶဝ်ႈဝႃႈၼႆ သဵင်လႃႇ ပိူၼ်ႈလႃႇၵဝ်ယဝ်ႉဝႃႈၼႆ ၵဝ်ၼႆႉၵေႃႈဢမ်ႇမီး ၼေႃႈ။ ၸင်ႇမီးၵဝ်ႁႃႉ။ သဵင်ၼၼ်ႉၶဝ်ႈမႃးတီႈႁူၼႆႉ ဢမ်ႇၸႂ်ႈ။ ႁူၼၼ်ႉၸင်ႇၸႂ်ႈၵဝ်၊ သဵင်ၼၼ်ႉၸင်ႇၸႂ်ႈၵဝ်၊ သဵင်လႄႈႁူမႃးတုမ်ႉတိူဝ်ႉၺႃးၵၼ် ၼေႃႈ။ သဵင်လႄႈႁူတုမ်ႉတိူဝ်ႉၺႃးၵၼ် ပေႃးၼႆ ၸႂ်တေႃးသ ဢမ်ႇပေႃႇႁႃႉ၊ ၸႂ်ၶႆႈၸႃႉ ဢမ်ႇပေႃႇႁႃႉ။ ၸင်ႇပႃးၵဝ်ႁႄႉတီႈ ႁူသေ သဵင်သေ ၸႂ်သေ ၸင်ႇပႃးၵဝ် ဢမ်ႇပႃးၼေႃႈ။ ၸႂ်လမ်ဢႃႈ ၸႂ်တေႃးသဢႃႈ ဢမ်ႇထုၵ်ႇႁူဢဝ်လႃႈ။ ပေႃးမၼ်းပေႃႇမႃးၸိူင်ႉၼၼ် ပေႃးၼႆ ဢဝ်ၺၢၼ်ႇႁဝ်းတူၺ်း။ ဢေႃႈ ၼႆႉဝႃႈ ၸႂ်တေႃးသ ဢမ်ႇၸႂ်ႈၵဝ်၊ သဵင်ၼၼ်ႉၵေႃႈ ဢမ်ႇၸႂ်ႈၵဝ်၊ ႁူၵေႃႈ ဢမ်ႇၸႂ်ႈၵဝ် ဝႃႈၼႆ တိတ်ႉထိလူင်ၼၼ်ႉ ဢမ်ႇပႄႇလႆႈႁႃႉ။ ၼႆႉလၢႆးပႄႇတိတ်ႉထိသေ ဢွၼ်တၢင်း။ သဵင်ၵေႃႈ ဢမ်ႇၸႂ်ႈၵဝ်၊ ႁူၵေႃႈ ဢမ်ႇၸႂ်ႈၵဝ်၊ ၸႂ်ဢၼ်သမ်ႉႁူႉၸၵ်းဝႃႈ ပိူၼ်ႈလႃႇၵဝ်ၼႆႉ ၸႂ်လမ်ၼၼ်ႉၵေႃႈ ၸင်ႇၸႂ်ႈၵဝ်။ သၢမ်ဢၼ်ၼႆႉ ဢမ်ႇၸႂ်ႈၵဝ်ႁႄႉတီႈ ပေႃးၼႆ တိတ်ႉထိလူင်ၼႆႉ ဢမ်ႇပႄႇႁႃႉ။ ပေႃးပႄႇတိတ်ႉထိဢႃႈ ပေႃးၼႆၵေႃႈ တိတ်ႉထိဢၼ်ၸၢင်ႈဢဝ်ၵႂႃႇ ဢပႄႇငရၢႆးလူင်ၼႆႉ ၵိလေႇသႃႇလူင်ဢၼ်ၼႆႉ ဢမ်ႇၸိုၼ်ႈသႂ်ႁႃႉ။ ၸင်ႇဝႃႈ ယႅၵ်ႉတူၺ်းတိၵ်းတိၵ်း ယႅၵ်ႉတူၺ်းတိၵ်းတိၵ်း။ ပေႃးမၼ်းတင်းတိုၵ်ႉဝူၼ်ႉဝႃႈ ပိူၼ်ႈဝႃႈႁင်းၵဝ် တိုၵ်ႉပဵၼ်ၸႂ်လမ် ပေႃးၼႆ ယႅၵ်ႉတိၵ်းတိၵ်း။ ပေႃးမၼ်းမူတ်း ပေႃးၼႆ မိူၼ်ႁဝ်းသုၵ်ႈၼႃႈႁဝ်း ဢမ်ႇၵဵင်ႈဢႃႈ၊ မိူၼ်ႁဝ်းဢၢပ်ႇၼမ်ႉႁေလႄႈ သီသပ်ႉပျႃႇ၊ သပ်ႉပျႃႇသီယဝ်ႉ သမ်ႉတွင်ႈသပ်ႉပျႃႇ ပေႃးၼႆ သပ်ႉပျႃႇၵိုတ်းဝႆႉ ဢမ်ႇၵိူဝ်ႁႃႉ။ ၸင်ႇသမ်ႉဝႃႈ လုပ်ႈသပ်ႉပျႃႇ ၼမ်ႉသပ်ႉပျႃႇ သမ်ႉသုၵ်ႈပႅတ်ႈ ပေႃးၼႆ ဢမ်ႇၶိုၼ်းၵိူဝ်ထႅင်ႈႁႃႉ။ မိူဝ်ႈႁဝ်းပႆႇဢၢပ်ႇၼမ်ႉတႄႉ သပ်ႉပျႃႇဢမ်ႇၵိူဝ်ႁဝ်းလူး။ ပေႃးမႃးဢၢပ်ႇၼမ်ႉ သုၵ်ႈပႅတ်ႈသပ်ႉပျႃႇ ပေႃးၼႆၵေႃႈ သပ်ႉပျႃႇၼၼ်ႉ ၵိူဝ်ဝႆႉ ၸပ်းဝႆႉ။ ဢုပမႃႇမၼ်း မိူၼ်ၼင်ႇၼၼ်။ ၵိလေႇသႃႇလူင် ပေႃႇမႃး လေႃးၽ တေႃးသ မေႃးႁ ပေႃႇမႃး ပေႃးႁဝ်းဢမ်ႇဢဝ်ၺၢၼ်ႇတြႃးသုၵ်ႈ ပေႃးၼႆ ဢမ်ႇၸပ်းဝႆႉႁႃႉ။ ပေႃးႁဝ်းဢဝ်ၺၢၼ်ႇတြႃးတူၺ်း ဢေႃႈ ၸႂ်လေႃးၽၵေႃႈပဵၼ်လူး၊ ၸႂ်လီၵေႃႈပဵၼ်လူး၊ ၸႂ်ၸႃႉၵေႃႈပဵၼ်လူး၊ သဵင်ၵေႃႈပဵၼ်လူး၊ ႁူၵေႃႈပဵၼ်လူး၊ ၸႂ်ႁူႉၸၵ်းၼႆႉၵေႃႈပဵၼ်လူး၊ ၸႂ်တေႃးသၵေႃႈပဵၼ်လူးၼႆ ၸင်ႇပႃးၵေႃႈႁဵတ်းတီႈ သုၵ်ႈၸွမ်းသီၸွမ်း သုၵ်ႈၸွမ်းသီၸွမ်း ပေႃးၼႆ ဢမ်ႇၸိုၼ်ႈသႂ်ႁႃႉ။ ၸိုၼ်ႈသႂ်ဢေႃႈ။ ပေႃးဢမ်ႇမီးတေႃးသဢၼ်ၼႆႉဢွၵ်ႇၵေႃႈ ပေႃးၼႆၵေႃႈ ၸႂ်ဢမ်ႇၶျၢမ်းသႃႇ ဢမ်ႇၵတ်းယဵၼ်ႁႃႉ။ ပေႃးႁဝ်းတေဝူၼ်ႉၸွမ်းမၼ်းဢႃႈ ဢၼ်ပိူၼ်ႈဝႃႈ သေႃးၵ ပရိတေဝ ၼႃႇ ၵမ်ႈၽွင်ႈပိူၼ်ႈ လုၵ်ႈဢွၼ်ႇထႃႉၶဝ်ၵူၺ်း ဝႃႈႁင်းၶဝ်ၵူၺ်းၵေႃႈ ဢမ်ႇၼင်ႈ ဢမ်ႇၵႂႃႇၼင်ႈဝႆႉသုတ်းသုတ်းဝႃႈ ႁဵတ်းသင်ၼၼ်ႉၼႆ တေႃးသၶဝ်ဢမ်ႇပေႃႇႁႃႉ။ ၵွပ်ႈပိူဝ်ႈၶဝ်ဢမ်ႇမေႃယႃ ပိူၼ်ႈၵေႃႈဢမ်ႇၵႂႃႇပေႃႉၶဝ် ဢမ်ႇၵႂႃႇႁႅမ်ၶဝ် ဢမ်ႇၸဵပ်းသင်။ ဢူႈမႄႈထႃႉၵူၺ်း ပိူၼ်ႈထႃႉၵူၺ်း ၵေႃႈမိူဝ်းၼင်ႈႁႂ်ႈႁႆႈ ဢမ်ႇၸႂ်ႈ။ လၢႆလၢႆလွၵ်းလွၵ်း ၸင်ႇတေၸၢင်ႈႁႆႈ။ ၵွပ်ႈပိူဝ်ႈၵႂၢမ်းထႃႉၵႂၢမ်းလႃႇၼၼ်ႉ ဢမ်ႇထုၵ်ႇႁူမၼ်း မၼ်းၵေႃႈ ဢမ်ႇပဵၼ်တေႃးသႁႃႉ။ ပေႃးဢမ်ႇၸႂ်ႈတေႃးသ ၸင်ႇတေၸၢင်ႈႁႆႈ။ ၸင်ႇဝႃႈ ဢၼ်ႁွင်ႉ ဢၼ်ႁႆႈ ဢၼ်ၸႂ်လမ်လူင်ၸိူဝ်းၼႆႉ ပဵၼ်တေႃးသ။ ယႃႇပေထၢင်ႇလီလႃႈ။ ပိူၼ်ႈတၢႆ ႁဝ်းႁႆႈၸွမ်းမၼ်းၵူၺ်းၵေႃႈ ၵိုတ်းထၢင်ႇဝႃႈ ဢၼ်လီဢႃႈ။ ႁႆႈၼႆႉပဵၼ်ဢီႈသင်။ တေႃးသ။ ၵွပ်ႈပိူဝ်ႈသင် ဢမ်ႇၶႂ်ႈႁႂ်ႈတၢႆလႄႈ မၼ်းသမ်ႉတၢႆပႅတ်ႈဝႃႈၼႆ ဢမ်ႇပဵၼ်တေႃးသ။ သမ်ႉၵႂႃႇၼႄၽီမရၼ ၶုၼ်မရၼ ပေႃးၼႆ ၵႂႃႇမိူဝ်းၽိတ်းၶုၼ်မရၼ ပဵၼ်ၵေႃႉလႂ်ၵေႃႈဢမ်ႇႁူႉ၊ ၽီမရၼ ပဵၼ်ၵေႃႉလႂ်ၵေႃႈဢမ်ႇႁူႉ။ ႁဝ်းတႄႉပဵၼ်တေႃးသလူင်းဝႆႉဢႃႈ။ ဢမ်ႇႁႆႈဢႃႈ ႁႆႈဢႃႈ ႁႆႈ ႁႆႈသေယဝ်ႉ ဢမ်ႇၵႃး သမ်ႉပဵၼ်သေႃးၵ ၵိၼ်ဢမ်ႇလႆႈ ၼွၼ်းဢမ်ႇလႆႈ မႆႈၸႂ် မႆႈဢႃႈ။ ၽႆးၼႆႉ ၽႆးလေႃးၽ မႆႈဢႃႈ။ ဢမ်ႇၵႄႇၼပ်ႉ ဢမ်ႇတၢင်ႇ ဢမ်ႇၶႂ်ႈၽၢတ်ႇၵၼ်ၵေႃႈ လႆႈၽၢတ်ႇ ပေႃးၼႆ ပဵၼ်တေႃးသႁႃႉ။ ဢမ်ႇၶႂ်ႈတၢႆၵေႃႈ သမ်ႉတၢႆပႅတ်ႈ ပေႃးၼႆ ပဵၼ်တေႃးသႁႃႉ။ တေႃးသတေႃႇၽႂ်တႄႉ ဢမ်ႇႁူႉ။ တီႈဝႃႈ တေႃးသတေႃႇၽီမရၼၼႆႉၵေႃႈ ပဵၼ်ၵေႃႉလႂ်တႄႉ ဢမ်ႇႁူႉလူး။ ႁဝ်းသမ်ႉပေႃႇႁင်းႁဝ်း ပဵၼ်တေႃးသ။ တေႃးသၵေႃႈ ၶီပဵၼ်ၸႂ်လမ်၊ တေႃးသၵေႃႈ ၼမ်ႉတႃတူၵ်းႁေ ဢမ်ႇလူင်ဢမ်ႇလိုမ်း ၶီၶီငဝ်ငဝ်။ ပိူၼ်ႈတၢႆတႄႉ ပိူၼ်ႈပေႃးၵႂႃႇၵႃႈလႂ် ႁဝ်းတေယွင်ႇ ၶီၶီငဝ်ငဝ် ပေႃးၶေႃႈပေႃးယွင်ႇဢႃႈ။ ယွင်ႇၸွမ်းပလၢင်ႇႁႃႉ။ ၶီၶီငဝ်ငဝ် ဢၼ်ဝႃႈၼၼ်ႉ လူမ်းယွင်ႇႁႃႉ ဢမ်ႇထႃႉႁႃႉ။ တေႁိုဝ် ၶီႁႄလႄႈ မၼ်းတေမႃးၶိုၼ်းႁႃႉ၊ မႆႈႁႄလႄႈ မၼ်းတေမႃးၶိုၼ်းႁႃႉ။ ဢေႃႈ မၼ်းၶီမၼ်းငဝ် ၵဝ်ဢဵတ်းလူမၼ်း ၵဝ်တေၶိုၼ်းမႃးၼႆ ၸင်ႇဝႃႈ။ သင်သမ်ႉဢမ်ႇမႃးလူး။ ဢၼ်လႂ်ၵေႃႈ ပႆႇသင်ႇထုၵ်ႇၼႃႇ။ သင်သမ်ႉဝႃႈ ဢေႃႈ ဢဵတ်းလူမၼ်း မၼ်းၶီၶီငဝ်ငဝ် ၵဝ်တေၶိုၼ်းမႃးလႄႈ ၼၢႆးၼႆႉ ဝႃႈၼႆ တေဝႃႈႁိုဝ်။ ၵေႃႈမိူၼ်ၸိူင်ႉၼၼ်ၼႃႇ ၸင်ႇဝႃႈ ဢေႃႈ ၸင်ႇဝႃႈ ပေႃးပွင်ႇၸႂ်ၸိူင်ႉၼႆ ဢေႃႈ ၼႂ်းလေႃးၵလူင်ၸိူဝ်းၼႆႉ မိူင်းၵိူတ်ႇ မိူင်းထဝ်ႈ မိူင်းပဵၼ် မိူင်းတၢႆ ႁဝ်းယူႇၼႂ်းမိူင်းမၼ်း ၸႂ်ႈႁိုဝ်။ ယူႇၼႂ်းမိူင်းမၼ်းၼႆႉ သမ်ႉတေႁိုဝ်ပၢႆႈလွတ်ႈမၼ်းလႃႇ။ ႁဝ်းဢမ်ႇႁူႉတြႃးၼႆႉ ပေႃးႁူႉတြႃးၼႆႉ ႁဝ်းဢမ်ႇလူဝ်ႇၶီမၼ်းၸႂ် မႆႈမၼ်း ႁႄႉမၼ်း။ လေႃးၵၼိယႃႇမ လေႃးၵထမ်ႇမတႃႇ ပေႃးမီးတူဝ်မီးၸႂ် မီးၶၼ်ႇထႃႇၵေႃႈ မီးၵိူတ်ႇ မီးထဝ်ႈ မီးပဵၼ် မီးတၢႆၼႆႉ မၼ်းၵိုၵ်းၵၼ်မႃး။ မိူၼ်တူၼ်ႈမႆႉ တူၼ်ႈမႆႉၼႆႉ မဵဝ်းတူၼ်ႈမႆႉ လူဝ်ႇမွၵ်ႇၵေႃႈ မၼ်းတေမွၵ်ႇ၊ လူဝ်ႇမၢၵ်ႇၵေႃႈ မၼ်းတေမၢၵ်ႇ၊ လူဝ်ႇမီးမႂ်ၵေႃႈ မၼ်းတေမီးမႂ်။ ဢွၵ်ႇမႃးတူၼ်ႈမႆႉ မီးမွၵ်ႇမီးမၢၵ်ႇၵႃႈလႂ် တွၼ်ႈႁၼ်ဢီႈသင် ဢွၵ်ႇမႃးၶႅမ်ႉလၢႆလၢႆ ၸင်ႇၸႂ်ႈ။ မၼ်းမိူၼ်ၼၼ်။ ၼႆႉၵေႃႈ ႁဝ်းၵိူတ်ႇမႃးပဵၼ်ၵူၼ်းဢဝ်လႃႇ ဢၼ်ၵိုၵ်းမႃး ပေႃးၼႆ တၢင်းထဝ်ႈၵိုၵ်းမႃး တၢင်းပဵၼ်ၵိုၵ်းမႃး ၵိုၵ်းမႃးၼမ် ဝၼ်းၼႃႇ မႃးႁွႆႈပုၵ်ႉယုၵ်ႉပႆယဝ်ႉ ဝႆႉဢႃႈ ပဵၼ်တုၵ်ႉၶလူင်ၼွႆႉၼွႆႉ ၸႂ်ႈ။ တၢင်းႁွင်ႉ တၢင်းႁႆႈ တၢင်းမႆႈ တၢင်းၶီဝႃႈ ႁွႆႈမႃး ႁွႆႈမႃးဢဝ် ပေႃးတၼ်းတူၼ်ႈတပီႇသႃႇ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ႁဝ်းႁႃတြႃး ႁဝ်းႁႃတြႃးၼႆႉ ႁႃႁႂ်ႈႁၼ်ၼႂ်းၺၢၼ်ႇႁဝ်း။ ၵႂႃႇႁႃတၢင်းၼွၵ်ႈ ၸင်ႇႁၼ်ၼႆ တေလႆႈႁႃၵႃႈလႂ် ႁႃၼႂ်းတူဝ်ႁဝ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ပၢၼ်ၽြႃးပဵၼ်ၸဝ်ႈႁဝ်း ပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၸႂ်ႈၵဝ် ဢွၼ်တၢင်းၽြႃးပဵၼ်ၸဝ်ႈႁဝ်း ၵၢၼ်ဢၵုသူဝ်ႇ ၵၢၼ်မိူၵ်ႈၼႆႉ မၼ်းဢမ်ႇပၼ်ဢပျတ်ႈႁႃႉ ပၼ်ဢပျတ်ႈႁႃႉ။ ပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ မီးမႃးတင်းယႂ်ႇတင်းၼမ် ဝတ်ႉထုသၢၵ်ႈသေႇမၼ်း။ ဢွၼ်တၢင်းၽြႃးပဵၼ်ၸဝ်ႈၵေႃႈ ဝတ်ႉထုသၢၵ်ႈသေႇ မီးတင်းယႂ်ႇတင်းၼမ်။ လွင်ႈလီၵေႃႈ ၽြႃးပဵၼ်ၸဝ်ႈၼႄဝႆႉသၢၵ်ႈသေႇမၼ်း၊ လွင်ႈၸႃႉၼႆႉၵေႃႈ ၽြႃးပဵၼ်ၸဝ်ႈၼႄဝႆႉသၢၵ်ႈသေႇမၼ်း။ ၵွပ်ႈပိူဝ်ႈသင် ၶႂ်ႈႁူႉတြႃး ၶႂ်ႈႁၼ်တြႃး ပၢၼ်ၽြႃးပဵၼ်ၸဝ်ႈ ၼႄဝႆႉသၢၵ်ႈသေႇဢၼ်ၼိုင်ႈ ဝိတႃႇၶ။ ဝိတႃႇၶ ဢၼ်ဝႃႈၼၼ်ႉ ပဵၼ်သထေး၊ သထေးဝိတႃႇၶ ၸိုဝ်ႈမၼ်းၸိုဝ်ႈဝိတႃႇၶ။ ၼၢင်းမေးမၼ်းႁွင်ႉဝႃႈ ဓမ္မသေၼႃ။ ၼႂ်းၵႃႈသထေးဝိတႃႇၶၶႃႈ ဓမ္မသေၼႃ ပဵၼ်လုၵ်ႈသထေးၼင်ႇၵၼ်ၼႃႇ။ ၽၢႆႇမေးၵေႃႈ ဢူႈမႄႈပၼ်ဢမူၺ်ႇမႃး 40 ၵတိ။ ၽၢႆႇၽူဝ်ၵေႃႈ ဢူႈမႄႈပၼ်မႃး ဢမူၺ်ႇပၸ်ႉၸီး 40 ၵတိ။ ဢမူၺ်ႇပၸ်ႉၸီး သထေးဢၼ်ဝႃႈ မၼ်းၸႂ်ႈမၢၵ်ႇယိၼ်းမၢၵ်ႇသၢႆး မၼ်းၸႂ်ႈပဵၼ်ငိုၼ်းပဵၼ်ၶမ်းပဵၼ်သႅင်လွၼ်ႉလွၼ်ႉ။ ၶႃသွင်ၵေႃႉမႃးပွင်ၵၼ် မီးၵႃႈ 80 ၵတိၼေႃႈ။ 80 ၵတိ တေႃႈလဵဝ်ၼႆႉ ဢမ်ႇၸႂ်ႈ 80 ၵတိ မိူဝ်ႈၼၼ်ႉ မႃးပွင်ၵၼ်ယဝ်ႉ မႃးပဵၼ်ၽူဝ်ပဵၼ်မေးၵၼ် မင်ႇၵလႃႇသွင် ပဵၼ်ၽူဝ်ပဵၼ်မေး ယူႇလူၺ်ႈၵၼ်ၵေႃႈ ပဵၼ်ပူႇသထေး ၼၢႆးသထေး တင်းသွင်ၽၢႆႇၵေႃႈ ပဵၼ်ၶိူဝ်းသထေး။ ၵမ်းၼႆႉ ၺႃးၶၢဝ်းယၢမ်း ၽြႃးပဵၼ်ၸဝ်ႈ ၵျႂႃႇမႃးၼႂ်းမိူင်းၶဝ်သေလႄႈ မႃးႁေႃးတြႃး။ ၵူၼ်းတင်းၼမ်ၼႆႉ ဢွၼ်ၵၼ်ၵႂႃႇထွမ်ႇတြႃး၊ ပဵၼ်ယိပ်းပဵၼ်သၢႆ ဢွၼ်ၵၼ်ၵႂႃႇထွမ်ႇတြႃး။ ၵမ်းၼႆႉ ဝိတႃႇၵတထေး ႁၼ်ပိူၼ်ႈ ပေႃးႁူဝ်ၶမ်ႈမႃး ပေႃးၼႆ ပဵၼ်ယိပ်းပဵၼ်သၢႆ ပႃးမွၵ်ႇပႃးၼမ်ႉ ပႃးတဵၼ်း ပႃးၶိူင်ႈလူႇတၢင်းတၢၼ်းဝႃႈ ၼမ်ႉၵတ်းၼမ်ႉယဵၼ် ၵႂႃႇ ဢွၼ်ၵၼ်ၵႂႃႇထွမ်ႇတြႃး။ ပေႃးၵၢင်ၶမ်ႈ ၵၢင်ၶမ်ႈ ၽြႃးပဵၼ်ၸဝ်ႈႁေႃးတြႃး တဵမ်ၽီ တဵမ်ၵူၼ်း တဵမ်ၶုၼ် တဵမ်ၶမ်း တဵမ်ယႃႇႁၢၼ်းပုင်ႇၼႃးၶဝ် ၵႂႃႇထွမ်ႇတြႃးၵူႈၶမ်ႈ။ ဝိတႃႇၵတထေးၼႆႉ လႆႈႁၼ်ပိူၼ်ႈၵႂႃႇထွမ်ႇတြႃး ပဵၼ်ယိုတ်ႈပဵၼ်သၢႆ မၼ်းသမ်ႉဢမ်ႇႁူႉ ဢၵျွင်းၽြႃးပဵၼ်ၸဝ်ႈ ၵျႂႃႇမႃးၼႂ်းမိူင်းၶဝ်ၵေႃႈ မၼ်းဢမ်ႇႁူႉ။ ၵူၺ်းၵႃႈ ႁၼ်ပိူၼ်ႈၵႂႃႇပဵၼ်ယိုတ်ႈပဵၼ်သၢႆ မၼ်းၸင်ႇထၢမ် သူၸဝ်ႈၵႂႃႇလႂ် ပဵၼ်ယိုတ်ႈပဵၼ်သၢႆ ၵႂႃႇပဵၼ်မုၵ်ႉပဵၼ်ၸုမ်း ပေႃးယႂ်ႇ ပေႃးၼမ်တႃႇၼႆႉ ၵူႈဝၼ်း။ ၽြႃးပဵၼ်ၸဝ်ႈ ၸွမ်းမႃးမိူင်းႁဝ်းႁေ လႄႈ မႃးႁေႃးတြႃး ႁဝ်းၵႂႃႇထွမ်ႇတြႃး။ မၼ်းၵေႃႈပွင်ႇၸႂ်မႃး ဢေႃႈ ၽြႃးပဵၼ်ၸဝ်ႈ မႃးႁေႃးတြႃး။ ၵဝ်ယွၼ်းၵႂႃႇၸွမ်းသူၸဝ်ႈ လႆႈယူႇယဝ်ႉ။ လႆႈ မႃးၼႆ ၸၢင်ႈပဵၼ်သင်။ ၸႂ်ႉၼၢင်းဝိသႃၶ ၸႂ်ႉတမတေႇၼ ႁႅၼ်းမွၵ်ႇႁႅၼ်းတွင်းဢွၼ်ႇ ၼမ်ႉဢွၼ်ႇ သင်ဢွၼ်ႇ တဵၼ်းဢွၼ်ႇ ၶိူင်ႈလူႇတၢင်းတၢၼ်း ၸိူင်ႉပိူၼ်ႈႁႄ သႂ်ႇထူင်ပၼ်မၼ်း။ မၼ်းၵေႃႈဢဝ်ထူင်ပွမ်ႉမႃးႁႄ ပႃးၸွင်ႈပႃးတီႈဢၼ်ၼႆႉ ၵႂႃႇၸွမ်းပိူၼ်ႈ ၵႂႃႇထွမ်ႇတြႃး။ ပေႃးဝႃႈၵႂႃႇထွမ်ႇတြႃးတေႃႇၽြႃးပဵၼ်ၸဝ်ႈယဝ်ႉယဝ်ႉ ပေႃးၼႆ ပိူၼ်ႈၵေႃႈဢွၼ်ၵၼ်မႃး ဢွၼ်ၵၼ်မႃးယဝ်ႉ ပေႃးၼႆ ပေႃးမႃးၽႅဝ် ၽၵ်းတူဝၢင်းယဝ်ႉ ပေႃးၼႆ ၼၢႆးသထေးတမတေႇၼ ၽုၺ်ႇၽၵ်းတူၵိူၼ်ႇ။ ပေႃးၽုၺ်ႇၽၵ်းတူၵိူၼ်ႇႁေ ႁပ်ႉဢဝ် ၸုင်ဢဝ်ၶေႃႈမိုဝ်း သထေးဝိသႃၶႁေ ပူတ်းဢဝ်ထူင်မၼ်း ယိပ်းမႃးႁေ ၸုင်ဢဝ်ၶေႃႈမိုဝ်းမၼ်း ၵွင်ႉဢဝ်ၶေႃႈမိုဝ်းမၼ်းႁေ ၶိုၼ်ႈႁိူၼ်းမႃး။ ပေႃးၶိုၼ်ႈႁိူၼ်းမႃး ပေႃးၼႆ ႁဝ်းႁုင်ဝႆႉၽၵ်းၸိူင်ႉၼႆ တႃႇသူပဵၼ်ဢၼ်မီးၼႆ မႃးႁူမ်ႈၵၼ်ႁေၵိၼ်။ ဢၼ်ၼႆႉပဵၼ်မဵဝ်းၼႆႉ ဢၼ်ၼႆႉပဵၼ်မဵဝ်းၼႆႉ ၸင်ႇဝႃႈ ႁိုဝ်ႁဝ်းႁုင် ၸင်ႇၵဵဝ်ႇၵၼ်ပဵၼ်ဢၼ်မီးၼႆၼႆ ၶျေႃႉၶျေႃႉဝွၼ်းဝွၼ်း။ လေႃးၵၼိယႃႇမ လေႃးၵထမ်ႇမတႃႇ ၽူဝ်မေး ၸႃႉတႄႇၼႃႈႁိူၼ်းပွင်ၵၼ် ပေႃးၼႆ ၽွင်းတိုၵ်ႉၸူမ်းၵၼ် ႁၵ်ႉၵၼ် ႁဵတ်းၼႆၵိၼ်ႁေ ၼွၼ်းႁေ 1 ဝၼ်းဢမ်ႇၵႃး 2 ဝၼ်း၊ 2 ဝၼ်းဢမ်ႇၵႃး 3 ဝၼ်း၊ ၵႂႃႇထွမ်ႇတြႃး ၵူႈဝၼ်း ၵူႈဝၼ်း။ ထိုင်ဝၼ်းၼိုင်ႈမႃး ပေႃးၼႆ မၼ်းၵႂႃႇထွမ်ႇတြႃး။ ၵမ်းလိုၼ်းသုတ်းမႃး ၵႂႃႇထွမ်ႇတြႃး တြႃးတူၵ်းပွင်ႇၸႂ်မႃး ၺၢၼ်ႇတြႃးၶဝ်ႈမႃး ၵမ်းၼႆႉ ၸူဝ်ႈၼင်ႈထွမ်ႇတြႃးၼၼ်ႉၵူၺ်းၵေႃႈ တႄႇဢဝ် သေႃးတႃႇပတ်ႉတိမႄႈ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမႄႈ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမႄႈ ဢၼႃႇၵႃႇမိၽူဝ်ႇ၊ သၢမ်မၵ်ႉသၢမ်ၽူဝ်ႇ ၼင်ႈထွမ်ႇတြႃးၵူၺ်းၵေႃႈ လႆႈၵႂႃႇၵမ်းလဵဝ်။ ဝၼ်းဢၼ်မၼ်းပဵၼ်ဢၼႃႇၵၢမ်ႇၵႂႃႇယဝ်ႉ ဝႃႈၼႆ ၵူႈဝၼ်းၼႆႉ ပေႃးဝႃႈမႃးၸိူင်ႉၼႆ ၸိူင်ႉၼင်ႇၼိယႃႇမ ထုင်းၸႃႇ သထေးၶဝ်ၼႃႇ ႁပ်ႉၵၼ် တွၼ်ႈၵၼ် ၵွင်ႉမိုဝ်းၵၼ် ၸၼ်မိုဝ်းၵၼ် ယွၵ်ႇယွၵ်ႇယဝ်ႉယဝ်ႉ လၢတ်ႈလၢတ်ႈၶူဝ်ၶူဝ် တၵ်းတၵ်းၼၢႆၼၢႆ ထိုင်မၼ်းဝႃႈပဵၼ်မႃး ဢၼႃႇၵၢမ်ႇဝၼ်းၼၼ်ႉၼႃႇ ပေႃးၼႆ ပႆတၢင်းၵေႃႈ မိူၼ်ၵူႈပွၵ်ႈ ၵူမ်ႈၼႃႈ ႁူဝ်တူၵ်းႁိူဝ်းလူင်ဝႆႉ ၼႃႈဢမ်ႇၵိၼ်သၢင်ႇ ဢမ်ႇပျေႃႇဢမ်ႇသိူဝ်း ဢမ်ႇလၢတ်ႈတေႃႇၽႂ်။ ဢၼ်ၵႂႃႇၸွမ်းၵၼ်ၵေႃႈ ဢမ်ႇလၢတ်ႈတေႃႇၽႂ်။ တေႃႇပေႃးမႃးၽႅဝ်ႁိူၼ်း တမတေႇၼ မႃးၽုၺ်ႇၽၵ်းတူၵိူၼ်ႇႁေ ပႂ်ႉႁပ်ႉ ပႂ်ႉႁပ်ႉ ဝႃႈၼႆ မႃးႁႃတၢဝ်းဢဝ်မိုဝ်းမၼ်း ပေႃးၼႆၵေႃႈ ပၢၵ်ႇပႅတ်ႈဢႃႈ ဢမ်ႇပၼ်ယိပ်းဢႃႈ ဢမ်ႇပၼ်ယိပ်းဢႃႈ။ မိူဝ်ႈၼႆႉပဵၼ်ၼႆဝႆႉလႃႈၼႆႉ ႁဵတ်းၼႆ ဢေႃႈ ၵေႃႈယႃႇၼႆႉ ၶိုၼ်ႈႁိူၼ်းၵႂႃႇ ၶိုၼ်ႈႁိူၼ်းၵႂႃႇၵေႃႈ မၼ်းႁႅၼ်းၶဝ်ႈ ၼၢင်းမေးမၼ်း ႁႅၼ်းၶဝ်ႈႁႅၼ်းၽၵ်းႁေ တမ်းဝႆႉၼႆၵေႃႈ ၵေႃႈမိူဝ်းသုၵ်ႈမိုဝ်းၵိၼ်ပႅတ်ႈႁင်းမၼ်းၼႃႇ။ မႃးလႄႈၵိၼ်ၸိူင်ႉၼၼ်ၸိူင်ႉၼႆ ၸိူင်ႉၵူႈဝၼ်းၼႆၵေႃႈ ဢမ်ႇႁွင်ႉ ဢမ်ႇတၵ်ႉသဵင်။ ၵိၼ်ယဝ်ႉၼႆၵေႃႈ သုၵ်ႈမိုဝ်းႁေ သင်ႁေ ၸဵတ်ႉမိုဝ်းႁေ ၵေႃႈမိူဝ်းၼင်ႈ ပၢင်ၼႃႈၶဵင်ႇၽြႃးပႅတ်ႈႁင်းမၼ်း ၼၼ်ႉတူဝ်ႁေၶေႃႈ။ ဢမဵဝ်းၼၢင်းယိင်းၵၼ်ဝႃႈ မဵဝ်းၸႂ်လဵၵ်ႉၸႂ်ၼွႆႉ ၸႂ်ဢူၼ်ႈၸႂ်ဢွၼ်ႇ ဢမ်ႇၶီႈမွင်ဢႃႈ ဢမ်ႇတုမ်ႇလုၵ်ႈမႃး ဝူၼ်ႉမႃးဢႃႈ ႁဵတ်းသင်ၼေႃႈ ၼၼ်ႉလႄႈ ၵႂႃႇႁၼ်ၵေႃႉမႂ်ႇႁေလႄႈ ၵႂႃႇႁၼ်ၵေႃႉမႂ်ႇႁေလႄႈ ၶႂ်ႈ ၼင်ႇႁိုဝ်ၵဝ်တေၸႂ်လမ် ၼင်ႇႁိုဝ်ၵဝ်တေလူင်းႁိူၼ်းၼၼ်ႉ မၼ်းႁဵတ်းႁၢင်ႈႁဵတ်းဢဝ်ႁိုဝ်ဢမ်ႇႁူႉ။ ဢမ်ႇၼၼ်လႄႈ ၵႂႃႇၽိတ်းၵၼ် ယၢင်းၵၼ် ပိူၼ်ႈပေႃႉပိူၼ်ႈႁႅမ်ၵၼ်ႁိုဝ်ဢမ်ႇႁူႉ။ ဢမ်ႇၼၼ်ၵေႃႈ ၵႂႃႇလႃႇၵႂႃႇလင်ၵၼ်ဢမ်ႇႁူႉ။ ဢမ်ႇၼၼ်လႄႈ ၵဝ်ယူႇတၢင်းႁိူၼ်းၼႆႉ မၼ်းသမ်ႉထၢင်ႇၽိတ်းတီႈၵဝ်ႁိုဝ်ဢမ်ႇႁူႉ။ ဝူၼ်ႉပႅတ်ႈႁင်းမၼ်းၼႃႇ မဵဝ်းၼၢင်းယိင်းၵၼ်ဝူၼ်ႉ တေႃႈလီဝူၼ်ႉယူႇလႃႈ ၼေႃႈ။ ၵူႈဝၼ်းၼႆႉ လၢတ်ႈလၢတ်ႈၶူဝ်ၶူဝ် ယုမ်ႉယုမ်ႉ ၵိၼ်ၵိၼ် ယုမ်ႉယုမ်ႉ ၶူဝ်ၶူဝ် ပျေႃႇပျေႃႇ သိူဝ်းသိူဝ်း။ မိူဝ်ႈၼႆႉၼႆႉ ဢမ်ႇလၢတ်ႈသင်။ မိူင်းလႅင်းမိူဝ်ႈပႂ်ႉထွမ်ႇ မိူင်းလႅင်းမိူဝ်ႈၽုၵ်ႈ ယူႇတီႈလၢတ်ႈတေႃႇၼႆႉၵေႃႈ ဢမ်ႇတၵ်ႉသဵင်။ သုၵ်ႈၼႃႈယၢင်ႇသင်ႁေ ယဝ်ႉၼႆၵေႃႈ မႃးဝႆႈၽြႃးႁေၼႆၵေႃႈ မႃးၼင်ႈႁေလႄႈ ဢႃးထုၵ်ႈၵၢၼ်တြႃး ၽၢင်ၼႃႈၶဵင်ႇၽြႃး ယဝ်ႉယဝ်ႉၵေႃႈ ၼင်ႈယူႇတီႈၼွၼ်းမၼ်းၼႃႇ။ ၵူႈဝၼ်းၼႆႉတႄႉ မိူဝ်းၼွၼ်းၼႂ်းလုၵ်းၸွမ်းၵၼ်ၼႃႇ။ ထိုင်တီႈဝၼ်းၼၼ်ႉမႃး ဢမ်ႇၼွၼ်းဢဝ်ၼႂ်းလုၵ်းၵႂႃႇ လိူၵ်ႈဢဝ်ၽႃႈဢၼ်မဵၼ်ႁိူဝ်ႇမဵၼ်ၶႆး ဢၼ်ပိူၼ်ႈပႆႇတိူဝ်ႉမႃးသိူဝ်ႇႁင်းမၼ်း ၼွၼ်းပႅတ်ႈႁင်းမၼ်း ဢမ်ႇၶဝ်ႈဢဝ်ၼႂ်းလုၵ်း။ မီးတမတေႇၼႃႇၵေႃႉလဵဝ်ၵူၺ်း မၼ်းၼႆႉ မိူဝ်းၼင်ႈၼႆႉ ၼမ်ႉတႃယွႆႈၼိူဝ်မွၼ်ႁူဝ်။ ဝူၼ်ႉ တေႁိုင်ၼေႃႈ ဢမ်ႇလၢတ်ႈတေႃႇၵၼ်။ 2 ဝၼ်း မိူဝ်ႈလႅင်းမႃး ႁႅၼ်းၶဝ်ႈႁႅၼ်းၽၵ်း ၵေႃႈမိူဝ်းသေႃႉၸူးမၼ်းၼႆၵေႃႈ ၵိၼ်ႁေ မႃးၼႆ ႁဝ်းၵိၼ်ၼႆၵေႃႈ ဢမ်ႇဝႃႈ ၵိၼ်ႁင်းမၼ်း ဢိမ်ႇဢဝ် သုၵ်ႈမိုဝ်းသုၵ်ႈသင်ၼႆၵေႃႈ ၵေႃႈၼွၼ်းဢဵၼ်ႁူဝ်တီႈၼွၼ်းမၼ်း တၵ်ႉသဵင်ႈ။ တေႃႇပေႃးၶမ်ႈၵေႃႈ မႃးၸူး 3 ဝၼ်း ထိုင်တီႈ 3 ဝၼ်းမႃး ဢၼ်ပဵၼ်ၵေႃႉမေးၼႆႉၵေႃႈ ဢမ်ႇယိူၼ်ႉလႆႈ ပေႃးၵမ်ႇထၢမ်လႆႈ ၵဝ်ၽိတ်းႁႃႉ မၼ်းၽိတ်းႁႃႉ ပဵၼ်ဢီႈသင် ဝၢႆးထိုင်ၵၢင်ၶမ်ႈမႃးယဝ်ႉ ၵိၼ်ၶဝ်ႈယဝ်ႉ ယဝ်ႉယဝ်ႉ ၸမ်မၼ်းတေႁႃၼွၼ်းၼၼ်ႉ တမႃႉတီႈၼႃႈ ၼၢင်းမေးမၼ်းမႃးၸူး ပေႃးမႃးၸူးဝႃႈၼႆ မၼ်းႁိုတ်ႉၸႂ် မႃးႁဵတ်းသင်ၶိင်ႇၼႆႉ မီးသင်ၶႃႈ မီးၵႂၢမ်းၶႂ်ႈတွင်ႈၶႂ်ႈထၢမ်ဢိတ်းၼိုင်ႈလႄႈ ၸင်ႇမႃးၶႃႈ။ ထၢမ်ၼႃႈ ႁဵတ်းသင် ၶၢဝ်းတၢင်း 2-3 ဝၼ်း ဢမ်ႇမိူၼ်ၵူႈပွၵ်ႈ တႄႇတီႈမိူဝ်ႈဝၼ်းၸႃႉမႃးၼႆႉ ယွၼ်းယိပ်း ယွၼ်းၵွင်ႈမိုဝ်းၵေႃႈ ဢမ်ႇပၼ် ယွၼ်းလၢတ်ႈတေႃႇၵေႃႈ ဢမ်ႇတွပ်ႇ ဢမ်ႇထၢမ် ဢမ်ႇလၢတ်ႈ။ တေႃႇပေႃးထိုင်မႃးမိူဝ်ႈၼႆႉ ၵႂၢမ်းလၢတ်ႈတေႃႇႁဝ်း ႁႄႈၶေႃႈၼႆႉ ပဵၼ်ဢီႈသင်။ ဢမ်ႇၼၼ်လႄႈ ၵႂႃႇၸွမ်းတႃႈၸွမ်းတၢင်း ၵႂႃႇၽိတ်းၵၼ် ယၢင်းၵၼ် ပေႃႉၵၼ် ႁႅမ်ၵၼ်မႃးလႄႈ ပဵၼ်ၸႂ်လမ်တေႃးသ ဢမ်ႇပေႇပႆႇပေႇႁႃႉ။ ဢမ်ႇၼၼ်လႄႈ ၵႂႃႇႁႃ ၵႂႃႇႁၼ်ၵေႃႉႁၵ်ႉ ဢၼ်ႁၢင်ႈလီႁေ ႁဝ်းလဝ်ႈႁေ လဝ်ႈႁဝ်း ၶႂ်ႈၸုၼ်ႉပႅတ်ႈႁဝ်း ၶႂ်ႈပၢႆႈပႅတ်ႈႁဝ်းႁေလႄႈ ဢမ်ႇလၢတ်ႈတေႃႇႁဝ်းႁႃႉ။ ဢမ်ႇၼၼ်လႄႈ မီးယေႃးၵႃႇတၢင်းပဵၼ် ႁူဝ်ၶႆႈၸႂ်ၸႃႉ ယေႃးၵႃႇယိင်ႈမဵဝ်းယိင်ႈမဵဝ်း ၼိၵ်ႈၸၢၵ်ႈႁႃႉ။ ဢမ်ႇၼၼ်လႄႈ ႁဝ်းယူႇတၢင်းၼွင်ႉတၢင်းလင်ၼႆႉ ထၢင်ႇဝႃႈ ႁဝ်းဢဵၼ်ႁၢင်ႈဢဵၼ်ႁွႆးႁေလႄႈ ၸႂ်လမ်တေႃးသတေႃႇႁဝ်းႁႃႉ။ ထၢမ်ၵူႈမဵဝ်းၶႃႈ။ ဢေႃႈ ပေႃးဢမ်ႇလၢတ်ႈၼႆၵေႃႈ ဢမဵဝ်းၼၢင်းယိင်းဢၼ်ဝႃႈၼၼ်ႉ မၢၵ်ႇႁူဝ်ၸႂ်တေတႅၵ်ႇႁေလႄႈ တၢႆယဝ်ႉ ဢမ်ႇလၢတ်ႈဢမ်ႇလႆႈ ၸင်ႇလၢတ်ႈ။ တၢင်ႇမဵဝ်း ဢၼ်ထၢမ်ၸိူဝ်းၼႆႉ ဢမ်ႇၸႂ်ႈသေမဵဝ်း ဢမ်ႇၸႂ်ႈသေမဵဝ်း။ ၵွပ်ႈပိူဝ်ႈႁဵတ်းသင် ဢမ်ႇၸႂ်ႈ၊ ၵွပ်ႈပိူဝ်ႈလႆႈထွမ်ႇ ဢသုင်ႇဢမႃႉ ဢေႃးဝႃႇတ ၶေႃႈသင်ႇ ၵႂၢမ်းသွၼ်တြႃး တေႃႇၽြႃးပဵၼ်ၸဝ်ႈ၊ ထွမ်ႇၽြႃးပဵၼ်ၸဝ်ႈႁေယဝ်ႉ ႁၼ်ဢပျတ်ႈၼႂ်းလေႃးၵီႇ ဢႃႇယုင်ႇ ၵႃႇမၵုင်ႇလူင် ၸိူဝ်းၼႆႉ ႁၼ်ဢပျတ်ႈတၢင်းၽိတ်းလူင်လွၼ်ႉလွၼ်ႉ။ ဢမ်ႇၶႂ်ႈလႆႈယဝ်ႉ ဢမ်ႇၶႂ်ႈလႆႈသင် ဢမ်ႇၶႂ်ႈၸၢမ်ႇၸႃး ၶၢမ်ႇၸႃးဢီႈသင် ၸီႉၸိၼ်ႇၶျၢမ်းသႃႇၵူၼ်း ၶႂ်ႈပူၼ်ႉၼႂ်းသင်ႇသရႃႇ ၽဝၸၢတ်ႈပၢၼ် သင်ႇသရႃႇဝတ်ႉတုၵ်ႉၶၵေႃႈယဝ်ႉ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁေႃးႁေလႄႈ ႁူႉႁၼ်ထၢင်ႇၸႅင်ႈတြႃးလူင်ၼႆႉႁေယဝ်ႉ ဢိမ်ႇမိူဝ်ႇသၢင်သင်းၼႂ်းလေႃးၵလူင်ၸိူဝ်းၼႆႉ ၸင်ႇဝႃႈဢမ်ႇလၢတ်ႈၵႂၢမ်းသင်။ ၼင်ႇႁိုဝ်ၼင်ႇ ၼၢင်းတမတိၼႃႇထၢမ် တႄႇဢဝ်မိူဝ်ႈၼႆႉ ဝၼ်းၼႆႉ ၶိင်ႇၼႆႉ တီႈလဵဝ်ၼႆႉၵႂႃႇ ဢုၵ်ႉၸႃႇပိတ်ႉၸေး ၶူဝ်းၶွင်ႁိူၼ်းယေး ဢၼ်ဢူႈမႄႈသွင်ၽၢႆႇပၼ်မႃး ယိင်ႈၽၢႆႇၼႆႉ 40 ၵတီႇ မႃးပွင်းၵၼ် မီး 80 ၵတီႇၼႆႉ တႄႇဢဝ်ဝၼ်းမိူဝ်ႈၼႆႉ ပီႈဢမ်ႇဢဝ်ႁေ မူးႁေ ပႄးႁေ ပႅၵ်ႉႁေ ၵၢၵ်ႇႁေ ၶႆႇမလွၼ်ႇၵေႃႈ ဢမ်ႇဢဝ်ယဝ်ႉ။ ဢၢပ်ႈပၼ် ၼၢႆးၼၢင်းတမတိၼႃႇ မူတ်းမူတ်းယဝ်ႉ။ ပီႈဢမ်ႇဢဝ်သင်ယဝ်ႉ။ ပေႃးလႆႈၵိၼ်ၶဝ်ႈဝၼ်းယိင်ႈတႃႇၵေႃႈ ပေႃးယဝ်ႉ။ ဢမ်ႇဢဝ်သင်။ ပေႃးဝႃႈ ဢမ်ႇၶႂ်ႈၵႂႃႇတႂ်ႈမိူဝ်းၼိူဝ် ၶႂ်ႈယူႇႁူမ်ႈပွင်လေႃး ၼႂ်းႁိူၼ်းၼႆႉၼႆၵေႃႈ ၸွမ်းဢၼ်ဝူတ်ႈတြႃးမီး ယူႇႁုင်ၶဝ်ႈႁုင်ၽၵ်းသေလႄႈ လဵင်ႉပၼ်ၶဝ်ႈ တေၵိၼ်ဝၼ်းယိင်ႈတႃႇ ဝၼ်းသၢမ်တႃႇ ဢမ်ႇၵိၼ်ၼႃႇ။ ပေႃးလႆႈၵိၼ်ၶဝ်ႈဝၼ်းယိင်ႈတႃႇ ပေႃးယဝ်ႉ။ ပေႃးဢမ်ႇယူႇလႆႈယိူၼ်ႉလႆႈ ၶႂ်ႈတႄႇၼႃႈႁိူၼ်းထႅင်ႈၵေႃႉမႂ်ႇ ဢဝ်မႃးၼႂ်းႁိူၼ်းၼႆၵေႃႈ ဢမ်ႇၼႄသင် တႄႇဢမ်ႇပဵၼ်သင်။ ဢမ်ႇၼၼ်လႄႈ ၶႂ်ႈၵႂႃႇယူႇၸွမ်းၵေႃႉမႂ်ႇတၢင်ႇၵေႃႉ ႁိူၼ်းတႂ်ႈႁိူၼ်းၼိူဝ် ဝၢၼ်ႈတႂ်ႈမိူင်းၼိူဝ် ၶႂ်ႈၵႂႃႇၵႃႈလႂ်ၼႆၵေႃႈၵႂႃႇ ပိတ်ႉၸီးၶူဝ်းၶွင်ၸိူဝ်းၼႆႉ ဢဝ်ၵႂႃႇမူတ်းမူတ်း။ ပေႃးမီးတႃႇၶႃးသၢမ်တႅပ်း မုင်းႁေ တႃႇၼွၼ်းလွတ်ႈၽူၼ်ၵေႃႈ ပေႃးယဝ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ ၶႂ်ႈမိူဝ်းၸူးၶိုၼ်း ႁိူၼ်းဢူႈႁိူၼ်းမႄႈၸဝ်ႈၵဝ်ႇၼႆၵေႃႈ မိူဝ်းဢမ်ႇပဵၼ်သင် ပၼ်ဢၶႂၢင်ႉမူတ်းမူတ်း။ ႁဵတ်းသင်သမ်ႉဝႃႈၼၼ် ဢၼ်လႂ်ၵေႃႈဝႃႈဢမ်ႇဢဝ် ဢၼ်လႂ်ၵေႃႈဝႃႈဢမ်ႇဢဝ် ၽြႃးပဵၼ်ၸဝ်ႈႁေႃးတြႃးဝႃႈႁိုဝ်။ ၽြႃးပဵၼ်ၸဝ်ႈႁေႃးတြႃးႁေ ထွမ်ႇငိၼ်းၼႂ်းတြႃးသေယဝ်ႉ ၼႂ်းလေႃးၵလူင်ၸိူဝ်းၼႆႉ ဢမ်ႇမီးတီႈဢၼ်လီသႃႇယႃႇၼႅတ်ႈသင်သေမဵဝ်း။ ၵွပ်ႈပိူဝ်ႈၸိူဝ်းၼႆႉ ဢမ်ႇၶႂ်ႈလႆႈသင်ယဝ်ႉ။ ၵမ်းၼႆႉ မၼ်းၸင်ႇမႃးဝူၼ်ႉႁင်းမၼ်းၼႃႇ။ တေႃႈမၼ်းပဵၼ်ၵူၼ်းၸၢႆးလူင်တင်းၵေႃႉ မဵဝ်းမၢၵ်ႇမေႃး လေႃးၽ ၼိူဝ်ဢႃႇယုင်ႇ ၵႃႇမၵုင်ႇ ၼၢင်းယိင်းလူင် သမ်ႉဝႃႈၸုၼ်ႉပႅတ်ႈ ဢမ်ႇၸႂ်ႈၽူဝ်ၸႂ်ႈမေးၵၼ်ယဝ်ႉ။ ၼႆႉမၢႆၼိုင်ႈ။ မၢႆသွင်မႃး ၶူဝ်းၶွင်ပိတ်ႉၸီးဢုတ်ႉၸႃႇ ရတၼႃႇ ၵဵဝ်ႈသႅင် ငိုၼ်းၶမ်း မဵဝ်းၵူၼ်းၵျိူၵ်ႈလူင်ၼႆႉ သမ်ႉဝႃႈ ဢမ်ႇၶႂ်ႈလႆႈ ဢမ်ႇဢဝ်သင် ၶႂ်ႈမႃးလွၼ်ႉၵေႃႈ ဢမ်ႇဢဝ်။ တြႃးတေႃႇၽြႃးပဵၼ်ၸဝ်ႈ မၼ်းပဵၼ်ႁိုဝ်လူင်ဝႆႉ။ ပေႃးၼၼ် တြႃးၼႆႉ မီးသူၵူၼ်းၸၢႆးၵေႃႈယဝ်ႉ ၵႂႃႇထွမ်ႇလႆႈ၊ ႁဝ်းၼၢင်းယိင်းၵႂႃႇထွမ်ႇလႆႈဢႃႈ။ ဢၼ်လႂ်ဢိူဝ်ႈ ၸၢင်ႈပဵၼ်သင် ၵႂႃႇထွမ်ႇလႆႈဢိူဝ်ႈ၊ ၽႂ်ထွမ်ႇၵေႃႈလႆႈဢိူဝ်ႈ၊ ၽီသၢင်သတ်းၵူၼ်း ပေႃးမီးႁူႁႄထွမ်ႇလႆႈ ထွမ်ႇလႆႈၵူႈၵေႃႉ။ ပေႃးဝႃႈၸိူင်ႉၼၼ်ၵေႃႈ ၸီးၸိမ်ႇဢုတ်ႉၸႃႇ ငိုၼ်းၶမ်းဢၼ်ဝႃႈၼႆႉ သူဢိမ်ႇမိူဝ်ႇၸၢင်ႇၸင်းႁႄယဝ်ႉ ၸင်ႇၸုၼ်ႉပၼ်ႁဝ်း။ မၼ်းမိူၼ်ဢီႈသင် ၶီႈမုၵ်ႈဢၢင်ႈဢၢၵ်ႇ ၶၢၵ်ႇထူမ်ႇပႅတ်ႈႁႄယဝ်ႉ သူထွၵ်ႇထူမ်ႇပႅတ်ႈႁႄယဝ်ႉ ႁဝ်းသမ်ႉႁိတ်ႉႁႄလႄႈ ၵႂႃႇၵဵပ်းၵိၼ်ၶီႈမုၵ်ႈဢၢင်ႈဢၢၵ်ႇသူၼႆႉ ႁဝ်းပႆႇမိူၵ်ႈၵႃႈႁိုဝ် ႁဝ်းပႆႇယွင်ႇၵႃႈႁိုဝ် ႁဝ်းပႆႇငိူဝ်ႈၵႃႈႁိုဝ် ၵေႃႈဢမ်ႇၸႂ်ႈ။ မိူၼ်ၵၼ်တင်းသူထၢင်ႇၶီႈမုၵ်ႈပႅတ်ႈ ၶၢၵ်ႇၶီႈၶၢၵ်ႇၼမ်ႉလၢႆးသူထူမ်ႇပႅတ်ႈၵူၺ်း။ ႁဝ်းသမ်ႉတေၵဵပ်းၵိၼ်ပေႃးၼႆ ဢမ်ႇၵိၼ်ဢဝ်။ ဢထိပ်ႉပႄႇတႄႉ မၼ်းဝႃႈ ဢမ်ႇဢဝ်ယဝ်ႉ ၸီးၸိမ်ႇၶျၢမ်းသႃႇၸိူဝ်းၼႆႉ ဢုတ်ႉၸႃႇရတၼႃႇ မဵဝ်းငိုၼ်းၶမ်းၸိူဝ်းၼႆႉ ဢမ်ႇဢဝ်သင်၊ ဢမူၺ်ႇၸိူဝ်းၼႆႉ ဢမ်ႇဢဝ်သင်၊ ႁဝ်းၵေႃႈဢမ်ႇဢဝ်သင်။ ၵူၺ်းၵႃႈ ဢၼ်ၶႂ်ႈယွၼ်းမီးမဵဝ်းၼိုင်ႈ ပေႃးဝႃႈမဵဝ်းၼၢင်းယိင်းထွမ်ႇလႆႈတြႃးႁူဝ်ၼႆၵေႃႈ ႁဝ်းတေယွၼ်းဢၶႂၢင်ႉ ၵႂႃႇႁဵတ်းရႁၢၼ်းၼၢင်းယိင်းႁေ ထွမ်ႇတြႃးတေႃႇၽြႃးပဵၼ်ၸဝ်ႈ။ ပေႃးႁဵတ်းၵူၼ်းႁိူၼ်းႁေ ၵႂႃႇၵႂႃႇမႃးမႃး သုၵ်ႉသၵ်ႉ ၵႂႃႇယူႇႁိမ်းၽြႃးပဵၼ်ၸဝ်ႈ ၼုင်ႈသၢင်ႇၵၢၼ်းႁေ ထွမ်ႇတြႃးၶိုၼ်းၶိုၼ်းဝၼ်းဝၼ်း ဢူဝ်ႈ ႁႂ်ႈလႆႈထွမ်ႇၸိူင်ႉၼၼ်ၵူၺ်း ဢမ်ႇၶိုၼ်းမႃးယဝ်ႉဢိူဝ်ႈၼႆ။ ပေႃးၶိုၼ်းမႃးၵေႃႈ ႁိူၼ်းပေႃးၼႆ တေမႃးႁၼ်ငိုၼ်းဢဝ်ၶမ်းမႃး ဢုတ်ႉၸႃႇပိတ်ႉၸီးဝႃႈ ၸိူင်ႉၼၼ်ၸိူင်ႉၼႆဝႃႈ သုၵ်ႉသၵ်ႉ တေႃႇသူတင်းၸုၼ်ႉၼႆ ႁဝ်းၵေႃႈၸုၼ်ႉဢမ်ႇဢဝ်ယဝ်ႉ။ ယွၼ်းဢၶႂၢင်ႉႁႂ်ႈလႆႈၵႂႃႇၼုင်ႈသၢင်ႇၵၢၼ်းၼႆ ႁဵတ်းရႁၢၼ်းၼၢင်းယိင်းဝႆႉ ယွၼ်းသိုဝ်ႈၼႃႈတၼ်းတႃႇ တေၼုင်ႈလႆႈယူႇတႄႉၼႆ ၼုင်ႈလႆႈဢိူဝ်ႈ မိူဝ်ႈၽုၵ်ႈၵႂႃႇသူင်ႇႁဝ်း ဢိူဝ်ႈ လီဢႃႈ။ မိူင်းလႅင်းမႃးပေႃးၼႆ ဝိတႃႇၵသထေး ၵၢင်ၼႂ်တဵမ်ၸဝ်ႉ လုၵ်ႉၵႂႃႇတီႈၶုၼ်ႁေႃၶမ်း ၵႂႃႇၽႅဝ်တီႈၶုၼ်ႁေႃၶမ်းမႃးပေႃးၼႆ ၶုၼ်ႁေႃၶမ်းထၢမ် ႁဵတ်းသင် တဵမ်ၸဝ်ႉတဵမ်ၸဵဝ်းမႃး သထေးဝိတႃႇၵ။ ဢေႃႈ ဢၵျွင်းထူး မီးသင်ၵေႃႈၶႃႈ ၵူၺ်းၵႃႈ သထေး ၼၢႆးသထေး ဓမ္မသေၼႃႇ မိူဝ်ႈၼႆႉ မိူဝ်ႈၽုၵ်ႈ တေၵႂႃႇၼုင်ႈသၢင်ႇၵၢၼ်း တေႁဵတ်းရႁၢၼ်းၼၢင်းယိင်းၶႃႈဝႃႈ။ ၵွပ်ႈပိူဝ်ႈဝႃႈ တေႁဵတ်းရႁၢၼ်းၼၢင်းယိင်းၼႆ ႁႂ်ႈလႆႈဢဝ်ၵုင်ႇဢဝ်မုၼ် ဢၼ်မၼ်းၸႂ်သတ်ႉထႃႇ ၶႂ်ႈထၢမ်းသႃႇသၼႃႇတေႃႇၽြႃးပဵၼ်ၸဝ်ႈၼႆႉ ငၢႆႈငၢႆႈ။ ၵွပ်ႈပိူဝ်ႈၸိူင်ႉၼႆ ယႃႇပေႁႂ်ႈလႆႈဢဝ်ပႆ ၸႂ်ႉပႆတိၼ်ၵႂႃႇ ႁႂ်ႈလႆႈဢဝ်သႂ်ႇဝေႃးၶမ်းႁေလႄႈ ႁၢမ်ၵႂႃႇ။ ဝေႃးဢၼ်ႁၢမ်ၼၢင်းႁေႃၶမ်းၶဝ် သင်ၶဝ်ၸိူဝ်းၼၼ်ႉမီး ယွၼ်းႁိမ်ဝေႃးၶမ်း ၵေႃႈၼႆ ၸင်ႇပၼ်မႃး ဢဝ်ၵႂႃႇလႄႈ ဢဝ်ၵႂႃႇလႄႈ ၶုၼ်ႁေႃၶမ်းပၼ်မႃး။ ပေႃးပၼ်မႃး ပေႃးၼႆ မႃးသေႃႇ မႃးႁွင်ႉ မႃးၸူႉ မႃးတုမ် ၸိူဝ်းပီႈၸိူဝ်းၼွင်ႉ ၵႃႈပီႈၵႃႈၼွင်ႉ မွၵ်ႇၵၼ် မိူဝ်ႈၼႆႉ မိူဝ်ႈၽုၵ်ႈ ဓမ္မသေၼႃႇ တေၵႂႃႇၼုင်ႈသၢင်ႇၵၢၼ်း ႁဵတ်းရႁၢၼ်းၼၢင်းယိင်းဝႃႈ မိူဝ်ႈၽုၵ်ႈမႃး ဢွၼ်ၵၼ်မႃး ႁၢမ်ဢဝ်ဝေႃးၶမ်းၼၼ်ႉႁေ ဢဝ်ၼၢင်းဓမ္မသေၼႃႇ ယူႇၼိူဝ်ၼႆႉႁေလႄႈ ႁၢမ်ၵႂႃႇၸူးၽြႃးပဵၼ်ၸဝ်ႈ ႁဝ်းဢဝ်မၼ်းၵႂႃႇႁဵတ်းရႁၢၼ်းၼၢင်းယိင်း မၼ်းတေၵႂႃႇႁဵတ်းရႁၢၼ်းၼၢင်းယိင်း ၵႃႈပီႈၵႃႈၼွင်ႉၶဝ်သေႃးၵၼ်။ ပေႃးဝႃႈမိူင်းလႅင်းမႃး ပေႃးၼႆၵေႃႈ ၸႂ်ႉဓမ္မသေၼႃႇ ဢၢပ်ႇၼမ်ႉ သီၶႆးၼမ်ႉမၢၵ်ႇႁၼ်ႁဵၼ်း ၼမ်ႉငိုၼ်းၼမ်ႉၶမ်း သုၵ်ႈသီပႅတ်ႈမူတ်းမူတ်း ဢဝ်ၶူဝ်းဢၼ်ၸိုၼ်ႈဢၼ်သႂ်ဢၼ်မႂ်ႇ ဢၼ်ပႃးငိုၼ်းပႃးၶမ်းႁေမဵဝ်းၼၼ်ႉ ၽႅၼ်ႇယူဝ်းယူဝ်းၼၼ်ႉႁေ ၼုင်ႈပၼ် ဢမ်ႇလုပ်ႇမုၼ်တႃၽွင်ႈဢီႈသင် ဢဵတ်းယူဝ်းယူဝ်းႁေ ဢဝ်သႂ်ႇဝေႃးၶမ်းႁေ မၼ်းၵေႃႈႁၢမ်ၵႂႃႇၸူးၽြႃးပဵၼ်ၸဝ်ႈ။ ပေႃးဝႃႈၽႅဝ်ၵႂႃႇတီႈၽြႃးပဵၼ်ၸဝ်ႈယဝ်ႉ ပေႃးၼႆၵေႃႈ ၽြႃးပဵၼ်ၸဝ်ႈၶႂၢင်ႉပၼ်ႁေယဝ်ႉ ၸႂ်ႉဢဝ်ၵႂႃႇၸူး ရႁၢၼ်းၼၢင်းယိင်းၶဝ်ၸိူဝ်းၼၼ်ႉ ၽိၵ်ႉၶုၼီမ ရႁၢၼ်းၼၢင်းယိင်းၸိူဝ်းၼၼ်ႉ ထႃႁူဝ်မၼ်း။ ပေႃးထႃႁူဝ်ၵေႃႈ ၼုင်ႈသၢင်ႇၵၢၼ်း ႁဵတ်းရႁၢၼ်းၼၢင်းယိင်းၵႂႃႇ။ ပေႃးဝႃႈႁဵတ်းရႁၢၼ်းၼၢင်းယိင်းၵႂႃႇယဝ်ႉ ပေႃးၼႆ ႁဵတ်းပၼ်ၵျွင်းဢွၼ်ႇလင် ယူႇႁင်းမၼ်း။ ၵမ်းၼႆႉ ၵွပ်ႈပိူဝ်ႈပဵၼ်မဵဝ်းသထေးၼႆ မိတ်ႉသူၺ်ႇတူၺ်းၵေႃႉၵေႃႈၼမ် ပိူၼ်ႈၵေႃႈယွင်ႈဢၢၼ်း။ ငိုၼ်းၶမ်းၼမ်တၢၼ်ႇၼႆႉ တင်းပၢႆႈၵႂႃႇႁဵတ်းယႃႈၼၢင်းယိင်းၼႆႉ ဢၢမ်းၸႂ်မၼ်းပေႃးဢမ်ႇသုတ်း။ ၵမ်းၼႆႉ ဢၼ်ပဵၼ်ၸၢဝ်းၶိူဝ်း ၸိူဝ်ႉၶဝ်ၶိူဝ်းၶဝ် တူၺ်းၵေႃႉမိတ်ႈသူၺ်ႇၶဝ်ၸိူဝ်းၼၼ်ႉ ဢွၼ်ၵၼ်မႃး မႃးသူႇမႃးၸႂ်ႉ မႃးသူႇမႃးၸႂ်ႉ ၽႂ်မီးဢီႈသင်ၵေႃႈ ဢဝ်မႃးတွၼ်ႈမႃးပၼ် ၶိင်ႇၵိၼ်ၶဝ်ႈၵေႃႈ ၽၵ်းဢွၼ်ႇသင်ဢွၼ်ႇ ဝၢႆးဝၼ်းၼႆႉၵေႃႈ ၼမ်ႉၵတ်းၼမ်ႉယဵၼ် ၼမ်ႉသူမ်ႈၼမ်ႉဝၢၼ် ၵိူဝ်ဝၢၼ်ၼမ်ႉထၢၼ်ဢွၼ်ႇ ၸႃႉၵႂႃႇၸိူဝ်းၼၼ်ႉ ၶိူင်ႈၵိၼ်ယႃႈႁၢၼ်းၶဝ် ဢဝ်မႃး ႁဵတ်းၼႆ တင်းဝၼ်း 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 ၵေႃႉၼိုင်ႈယဝ်ႉၵေႃႉၼိုင်ႈ ၸုမ်းၼိုင်ႈယဝ်ႉၵေႃႉၼိုင်ႈ ၸုမ်းၼိုင်ႈ မႃးၸႂ်ႉမၼ်းႁေလႄႈ ၶိင်ႇၶၢဝ်းယၢမ်းတီႈၵႂႃႇထွမ်ႇတြႃးၵေႃႈ ဢမ်ႇလႆႈၵႂႃႇ၊ ၶိင်ႇၶၢဝ်းယၢမ်းတီႈၼင်ႈၵျၢင်ႉၵမ်တြႃးၵေႃႈ ဢမ်ႇလႆႈၵျၢင်ႉၵမ်။ ၵမ်ႈၽွင်ႈ သမ်ႉပေႃးလိုၵ်ႉၵႂႃႇ ၸင်ႇတေမိူဝ်း သမ်ႉပေႃးလူဝ်ႇၼွၼ်းၼႃႇ ႁဵတ်းၼႆ။ ၵမ်းၼႆႉ မၼ်းၸင်ႇဝႃႈ ဢဝ် ပေႃးတေယူႇၸိူင်ႉၼႆၼႆႉ ၵေႃႈၼႆ ၸင်ႇဝႃႈ ဢၼ်မႃးႁႃတြႃး တြႃးၵေႃႈ ဢမ်ႇလႆႈႁဵတ်း တၢင်းလီတၢင်းငၢမ်း ၵုမ်ႇဢႅၵ်ႉၶၢမ်ႇ ၶႅၵ်ႇလူင် တင်းဝၼ်း တင်းဝၼ်း ၵေႃႈတေယွၼ်းဢၶႂၢင်ႉၽြႃးပဵၼ်ၸဝ်ႈ ၵေႃႈတေၵႂႃႇၼႂ်းထိူၼ်ႇ။ ထိုင်ဝၼ်းၼိုင်ႈမႃး မၼ်းၸင်ႇယွၼ်းဢၶႂၢင်ႉႁေ ယွၼ်းဢၶႂၢင်ႉတီႈၽြႃးပဵၼ်ၸဝ်ႈ ႁႂ်ႈလႆႈၵႂႃႇၼႂ်းထိူၼ်ႇ။ ၵူၺ်းၵႃႈ တေၵႂႃႇၵျၢင်ႉတြႃး တေလႆႈၵျၢင်ႉၸိူင်ႉႁိုဝ် တေလႆႈၵမ်ၸိူင်ႉႁိုဝ်ၼႆ ယွၼ်း ၽြႃးပဵၼ်ၸဝ်ႈၵေႃႈ သွၼ်ပၼ်လၢႆးၵျၢင်ႉၵမ် ၵၢၼ်ဝိပသ်သၼႃႇ။ ပေႃးဝႃႈမၼ်းသွၼ်လႆႈယဝ်ႉ ပေႃးဝႃႈၼႆၵေႃႈ မၼ်းၵေႃႈ ပႃးသပိတ်ႈတႄႉ ၶဝ်ႈထိူၼ်ႇၵႂႃႇႁင်းမၼ်းၵူၺ်း။ ၵေႃႈယူႇၼႂ်းထိူၼ်ႇ ၶိင်ႇတုင်းသွမ်းၵေႃႈတုင်းသွမ်း ပေႃးဢမ်ႇၼၼ်ၵေႃႈ ႁႃၵိၼ်မၢၵ်ႇမႆႉမၢၵ်ႇတွၵ်ႇ ႁူဝ်မုၵ်ႉႁူဝ်မၼ်း ႁဵတ်းႁႂ်ႈၵိၼ်ၵႂႃႇ ႁႂ်ႈၵျၢင်ႉတႄႉယဝ်ႉ။ ဢမ်ႇတၼ်းႁိုင်သင် ၵႂႃႇလႆႈ 7 ဝၼ်းၵူၺ်း ပဵၼ်ရႁၼ်းတႃႇမႃး။ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ။ ၽူဝ်မၼ်းၵူၺ်း လႆႈသၢမ်မၢၵ်ႈသၢမ်ၽူဝ်၊ မၼ်းၼၢင်းတႄႉ ၵႂႃႇၵျၢင်ႉၵမ်ပဵၼ် လႆႈသီႇမၢၵ်ႈသီႇၽူဝ်၊ ဢသၢင်ႉသုင်ႁေမၼ်း သၢင်ႉၼိုင်ႈယဝ်ႉ ပဵၼ်ရႁၼ်းတႃႇ။ 7 ဝၼ်းၼႆႉ ၶိုၼ်းပဵၼ်မႃး။ ထိုင်တီႈမၼ်းၶိုၼ်းပဵၼ်မႃးယဝ်ႉၼႆႉ ၶၢဝ်ႇငၢဝ်းထိုင်မႃးတီႈၽူဝ်မၼ်း တမတေႇၼ ၶိုၼ်းမႃးၵၢၼ်ႇမႃးၵျွင်းယဝ်ႉဝႃႈ။ ၵမ်းၼႆႉ သထေးဝိသႃႇၶဝႃႈ ဢမ်ႇလႆႈတြႃးသင်ယူဝ်ႉ ၵႂႃႇ 7 ဝၼ်းၵူၺ်း ယင်းၵူဝ်ၽဵတ်ႇ ဢမ်ႇႁတ်းယူႇႁတ်းၼွၼ်းၼႂ်းထိူၼ်ႇ ၸႂ်လႄႈၶိုၼ်းမႃးယူဝ်ႉ။ ဢမ်ႇၼၼ်လႄႈ ဢမ်ႇလိုမ်းငိုၼ်းလိုမ်းၶမ်း လိုမ်းဢုတ်ႉၸႃႇတီႈၸီႉၸိူဝ်းၼႆႉ ၶႂ်ႈထၢၵ်ႇႁႂ်ႈလႄႈၶိုၼ်းမႃးယူဝ်ႉ။ ဝူၼ်ႉပႅတ်ႈႁင်းမၼ်း ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈ တေၵႂႃႇထၢမ်ၵွၼ်ႇ။ ၽိူဝ်ႇမၼ်းၽႅဝ်ၵႂႃႇယဝ်ႉ ပေႃးဝႃႈၼႆ ဢိင်ႇတရေႇၸိူင်ႉၼင်ႇၵူႈပွၵ်ႈၼႆႉ ဢမ်ႇၸႂ်ႈ။ မၼ်းတိုင်ႈတိုင်ႈ ဢမ်ႇယုမ်ႉဢမ်ႇၶူဝ် ၼမ်ႉမၼ်းတိုင်ႈတိုင်ႈ ဢိင်ႇတရေႇမၼ်း ၵႃႇယိၼ်ႇတရေႇ ၸၵ်ႉၶုၼ်ႇတရေႇ ဢၼ်ဝႃႈ ဢိင်ႇတရေႇၶျဝ်းပႃးၼႆႉ မၼ်းထိင်းပႅတ်ႈဢႃႈ။ တူၺ်းဢိင်ႇတရေႇတႄႉ ဢၢပ်ႈတီႈ လႆႈတြႃးဢမ်ႇတႄႉ။ ၵူၺ်းၵႃႈ မၼ်းလႆႈတြႃး ဢမ်ႇလႆႈတြႃးၵေႃႈ တေထၢမ်တူၺ်းၼႆ။ လွင်ႈဢၼ်လႆႈတြႃးၼႆႉ မၼ်းတေလႆႈႁူႉ တေလႆႈၵႄႈလႆႈ။ ပေႃးမၼ်းလႆႈတြႃး ပေႃးၼႆ ပေႃးမၼ်းတူၵ်းတြႃး ပေႃးၼႆ မၼ်းၵႄႈလႆႈ။ မၼ်းၸင်ႇမႃးထၢမ်ၵူႈမဵဝ်းမဵဝ်း။ ၶၼ်ႇထႃႇႁႃႈပႃးပဵၼ်သင်၊ ယုၵ်ႉၼၢမ်ႇတြႃးပဵၼ်ဢီႈသင်၊ ဢႃႇယတၼ 12 ပဵၼ်ဢီႈသင်၊ ၼႂ်းပတိၸ်ႉၸသမုပ်ႉပၢတ်ႈ ဢမဵဝ်းမဵဝ်းထၢမ်။ ထၢမ်ၼႆႉ ၵႄႈလႆႈၵူႈမဵဝ်းမဵဝ်း။ ၵႄႈလႆႈၵူႈမဵဝ်းမဵဝ်းႁေယဝ်ႉ မၼ်းဝႃႈ ဢေႃႈ သၢင်ႈၺၢၼ်ႇဢၼ်ၼႆႉၼႆႉ ယူဝ်းယူဝ်း ဢမ်ႇၸႂ်ႈလူင်ၼႆႉ ပဵၼ်သၢင်ႈၺၢၼ်ႇရႁၼ်းတႃႇလူင်ၼႆႉ ၼႆ မၼ်းဝူၼ်ႉႁင်း။ ၵူၺ်းၵႃႈ ၸႂ်ႈဢမ်ႇၸႂ်ႈၼႆ မၼ်းၵေႃႈပႆႇတမ်းၸႂ် ပႆႇတမ်းၸႂ်ယဝ်ႉယဝ်ႉ မၼ်းထၢမ်ယဝ်ႉယဝ်ႉ ပေႃးၼႆၵေႃႈ ၶိုၼ်းမႃးတွင်းပၢၼ်ႇၽြႃးပဵၼ်ၸဝ်ႈ တမတေႇၼၼႆႉ ၶႃႈတၵႃႇထၢမ်မၼ်းၸိူင်ႉႁိုဝ်ၵေႃႈ မၼ်းၵႄႈလႆႈတွပ်ႇလႆႈ ၽေလႆႈ ၵႄႈလႆႈတွပ်ႇလႆႈ ၽေလႆႈၵူႈမဵဝ်းမဵဝ်း။ ၼႂ်းပေႃးတူၺ်းၼႂ်းမၼ်းၵႄႈလႆႈတွပ်ႇလႆႈၽေလႆႈၼႆႉ မၼ်းပေႃးပဵၼ်ဢသၢင်ႈရႁၼ်းတႃႇယဝ်ႉယူႇ။ ၸင်ႇပဵၼ်ၶႃႈႁိုဝ်။ မိူၼ်ၼင်ႇမႂ်းႁၼ်ယူႇၼၼ်ႉၼႃႇ၊ ပေႃးမၼ်းပဵၼ်ရႁၼ်းတႃႇပေႃးၼႆ ၸင်ႇတေၵႄႈလႆႈၵေႃႈဢမ်ႇၸႂ်ႈ။ တမတေႇၼၼႆႉ မၼ်းဢမ်ႇၸႂ်ႈရႁၼ်းတႃႇယူဝ်းယူဝ်း၊ မၼ်းဢမ်ႇၸႂ်ႈရႁၼ်းတႃႇယူဝ်းယူဝ်း၊ မၼ်းပဵၼ်ဢထူး ႁွင်ႉဝႃႈ ပတိသမ်ႇဝိတႃႇပတ္တရႁၼ်းတႃႇ ဝႃႈၸိူင်ႉၶဝ်ၼႆႉ ဢမ်ႇလႆႈသွၼ်လိၵ်ႈသေတူဝ် ဢမ်ႇလႆႈသွၼ်လိၵ်ႈသေၶေႃႈ ဢမ်ႇလႆႈသွၼ်ထမ်းသေဢၼ် ဢလူဝ်ႇလူဝ်ႇႁေလႄႈ ၵျၢင်ႉၵမ်ႁေလႄႈ ႁူႉပွင်ႇၸႅင်ႈလႅင်းမႃး ၼႂ်းပိတၵသၢမ်ၵွင်ၼႆႉ ၶႂ်ႈထၢမ်သင်ထၢမ် မၼ်းလႆႈမူတ်းဢႃႈ။ ယဝ်ႉဢႃႈ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ၶႂ်ႈထၢမ်ဢၼ်လႂ်ထၢမ် မၼ်းလႆႈမူတ်း မၼ်းပွင်ႇမူတ်း။ ပတိသမ်ႇဝိတႃႇပတ္တရႁၼ်းတႃႇ ၼႂ်းသႃႇသၼႃႇၵဝ်ၽြႃးပဵၼ်ၸဝ်ႈၼႆႉ ႁႂ်ႈပေႃႇမႃးယိင်ႈၵေႃႉၼႆႉ မၼ်းငၢႆႈငၢႆႈဝႃႈ မၼ်းငၢႆႈငၢႆႈ။ ဢူမ်ဢၢၼ်ႇပျၢၼ်ႇလွတ်ႈဢဝ် ဢမ်ႇလႆႈၵႂႃႇသွၼ်ၵႃႈလႂ် ႁူႉမႃးၼႂ်းၺၢၼ်ႇၶဝ် ႁၼ်မႃးၼႂ်းၺၢၼ်ႇၶဝ် ပွင်ႇမႃးၼႂ်းၺၢၼ်ႇၶဝ် လႅင်းမႃးၼႂ်းၺၢၼ်ႇၶဝ်။ ၵွပ်ႈပိူဝ်ႈၸိူင်ႉၼၼ် မၼ်းပဵၼ်ရႁၢၼ်းတႃႇယူဝ်းယူဝ်း ဢမ်ႇၸႂ်ႈ ပဵၼ်ပတိတမ်ႇၽိတႃႇပတရႁၢၼ်းတႃႇ ဢၼ်မျၢတ်ႈၺၢၼ်ႇ ၺၢၼ်ႇလႅတ်း ၺၢၼ်ႇၵႂၢင်ႈ ၺၢၼ်ႇယႂ်ႇ သေပိူင် ဢမ်ႇလႆႈဢၢၼ်ႇလႆႈသွၼ်လႄႈ မေႃမႃးႁင်းမၼ်း ႁူႉမႃးႁင်းမၼ်း။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ တြႃးဢၼ်ဝႃႈၼႆႉ ပေႃးပႆႇထူပ်းၺႃးၵေႃႈ ပႆႇယူႇ၊ ပေႃးထူပ်းၺႃးဝႃႈၼႆ ဢလူဝ်ႇလူဝ်ႇ မၼ်းပဵၼ်မႃးၸိူင်ႉႁိုဝ်၊ ၺၢၼ်ႇတြႃးမၼ်းၶိုၼ်ႈမႃးယဝ်ႉ မၼ်းတေပဵၼ်ဢီႈသင်ၼႆ ၼႂ်းၺၢၼ်ႇၼၼ်ႉ မၼ်းပွင်ႇမႃးႁင်းၽႂ်ႁင်းမၼ်း။ ပေႃးၵျၢင်ႉၵမ် ပေႃးဢမ်ႇၵျၢင်ႉၵမ်တႄႉ ဢမ်ႇပဵၼ်မႃးလႆႈ။ ၼႆႉ ၸဵၼ်းၸႃးတူၺ်းလူး။ ၸီးသိင်ႇၶျၢမ်းသႃႇ ဢုၵ်ႉၸႃႇ မီးၼမ်တႃႇၼႆႉၼႆႉ တင်းၸုၼ်ႉလႆႈၼႆႉ ပေႃးၶိင်ႇၶၢဝ်းမၼ်းထိုင်မႃး လူဝ်ႇလႆႈပဵၼ်ဢဝ်ဝႃႈၼႆ ပၢႆႈဢမ်ႇလွတ်ႈ။ ၸင်ႇဝႃႈ ၶျွတ်ႈတၢၼ်း ၶျွတ်ႈတၢၼ်း ႁၼ်မႃးၼႆႉ ပၢၼ်ၽြႃးပဵၼ်ၸဝ်ႈ ဢၼ်ၵျၢင်ႉၵမ်တြႃး ၸူဝ်ႈၼင်ႈထွမ်ႇတြႃးႁေလႄႈ ပဵၼ်ရႁၢၼ်းတႃႇၵႂႃႇၼႆႉ မီးတင်းၼမ်။ ႁဝ်းၼႆႉသမ်ႉလႆႈထွမ်ႇႁေ သွၼ်ႁေ ၵျၢင်ႉႁေ ၼႆႉ ပႃႇရမီႇႁဝ်းဢမ်ႇလီၵေႃႈဢမ်ႇၸႂ်ႈ၊ ၵုသူဝ်ႇႁဝ်းဢမ်ႇလီၵေႃႈဢမ်ႇၸႂ်ႈ၊ ၵၢမ်ႇႁဝ်းဢမ်ႇလီၵေႃႈဢမ်ႇၸႂ်ႈ။ တိုၼ်းမၼ်းလီယူႇ ၵူႈၸိူဝ်ႉၵူႈမဵဝ်း၊ မၼ်းပႂ်ႉၶိင်ႇမၼ်း၊ မၼ်းပႂ်ႉၶိင်ႇမၼ်း ၶၢဝ်းမၼ်း ယၢမ်းမၼ်း။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်း လူဝ်ႇလႆႈဝႃႈၼႆ ပေႃးႁဝ်းတင်းႁဵတ်းယူႇ မၼ်းတေလႆႈယူႇဝႃႈၼင်ႇၸဝ်ႈၸဝ်ႈ ဢမ်ႇပၢႆႈဢမ်ႇလွတ်ႈလႆႈ။ ပေႃးႁဝ်းဢမ်ႇႁဵတ်းတႄႉ ထိုင်ၶိင်ႇမၼ်းၵွၼ်ႇၼေႃႈ၊ ထိုင်ၶိင်ႇလူဝ်ႇလႆႈတြႃးယဝ်ႉ ႁဝ်းသမ်ႉႁဵတ်းၵၢၼ်တြႃး ပေႃးလႆႈၸင်ႇတေလႆႈ၊ မၼ်းလႆႈမႃးႁင်းမၼ်းလႆႈၼေႃႈ။ ၸင်ႇဝႃႈ ဢၼ်ႁဝ်းၵျၢင်ႉယူႇၵမ်ယူႇၼႆႉ တေလႆႈၸပ်းၸွႆးယူႇ တီႈတူဝ်တီႈၸႂ်ႁဝ်းယူႇ တီႈၶႂ်ႈလႆႈႁဵတ်းၵႂႃႇမၢၼ်ႇမၢၼ်ႇ ပေႃးၼႆၸိုင် ပေႃးထိုင်ၶိင်ႇလႆႈမၼ်းမႃး ပေႃးၼႆ မၼ်းတေလႆႈယူႇလီလီ ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈတမ်းၸႂ် ႁၵ်ႉတြႃး ၸပ်းၸႂ်ၸပ်းၶေႃးႁဝ်းႁေယဝ်ႉ ဢမ်ႇၽႃႈဢမ်ႇပူင် ဢမ်ႇလူင်ဢမ်ႇလိုမ်းႁေလႄႈ ၵျၢင်ႉၵမ်ၵႂႃႇ မၢၼ်ႇမၢၼ်ႇ ပေႃးၼႆ ပေႃးထိုင်ၶိင်ႇလႆႈမၼ်းမႃး ယႃႇပေလႆႈတြႃးၼႆႉၼႆၵေႃႈ မၼ်းဝႃႈလႆႈ တေလႆႈမႃးဝႆႉ။ ၵွပ်ႈပိူဝ်ႈၸိူင်ႉၼႆ ယႃႇႁႂ်ႈႁဝ်းလူင်တူဝ်လိုမ်းၶိင်းၼၼ်ႉ ၸိူင်ႉၼင်ႇဢၼ်ႁူဝ်ၶေႃႈတြႃးၼႄဝႆႉဝႃႈ ယေႃးၼိတေႃး မၼသိၵႃႇရ လွင်ႈလီဢဝ်သႂ်ႇၸႂ်တြႃး ဢဝ်တြႃးသႂ်ႇၸႂ်ယူႇသေႇသေႇၼႆႉ ပဵၼ်ယေႃးၼိတေႃး မၼသိၵႃႇရ ပဵၼ်ၵလျႃႇၼ ပုထုၸိၼ်ႇၼႆႉ ႁဝ်းပဵၼ်ပုထုၸိၼ်ႇ ၵူၼ်းႁိူၼ်းဝႃႈ ရႁၢၼ်းဝႃႈ တိုၵ်ႉပဵၼ်ပုထုၸိၼ်ႇယူႇ ၼႆသေတႃႉၵေႃႈ ဢၵျၢင်ႉတၢင်းၵမ် ၼႃႈၵၢၼ်တၢင်းႁဵတ်းႁဝ်းၼႆႉ ပဵၼ်ဢၵျၢင်ႉတၢင်းၵမ် ၼႃႈၵၢၼ်တၢင်းႁဵတ်း ဢရိယႃႇ ၸၢင်ႈၸႂ်ႈၵၢၼ်မိူဝ်ႈႁိုဝ်။ ၵၢၼ်ဢရိယႃႇ ဢၼ်ဝႃႈၼႆႉ ႁဝ်းမႃးၵိူတ်ႇႁူပ်ႉထူပ်းၺႃးၸၢတ်ႈၼႆႉ ႁဝ်းၸင်ႇလႆႈၵျၢင်ႉလႆႈႁူႉလႆႈႁၼ်ၵူၺ်း။ ၸၢတ်ႈၵွၼ်ႇႁဝ်းဢမ်ႇလႆႈၺႃး၊ ပေႃးလႆႈၺႃးတီႈမိူဝ်ႈလႂ်ၼႆၵေႃႈ မၼ်းပေႃးလႆႈတြႃးတီႈမိူဝ်ႈလႂ်။ ၵွပ်ႈပိူဝ်ႈႁဝ်းဢမ်ႇပႆႇလႆႈၺႃး၊ တီႈလဵဝ်ၼႆႉ ႁဝ်းလႆႈၺႃးယဝ်ႉ လႆႈထွမ်ႇလႆႈငိၼ်း လႆႈႁူႉလႆႈႁၼ် လႆႈသွၼ်လႆႈၵျၢင်ႉယဝ်ႉ ပေႃးၼႆၼႆႉ ဢေႃႈ သဵၼ်ႈတၢင်း မဵၵ်ႉၵ ပြမ်ႇမၸရိယ ဢၵျၢင်ႉ၊ မဵၵ်ႉၵ ဢၼ်ဝႃႈသဵၼ်ႈတၢင်း၊ ပြမ်ႇမၸရိယ ဢၼ်ဝႃႈၼၼ်ႉ ဢၼ်ႁဝ်းၵျၢင်ႉၵမ်ၸွမ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈယဝ်ႉ။ ႁဝ်းပႆၸွမ်းသဵၼ်ႈတၢင်းမၢၼ်ႇမႅၼ်ႈယဝ်ႉ ပေႃးၼႆ ပေႃးႁဝ်းၵႂႃႇတၢင်းၽႄ ပေႃးၼႆ ဢမ်ႇၽိတ်းႁႃႉ။ တေဢမ်ႇလႆႈၵႂႃႇတၢင်းၽႄမၼ်းၼေႃႈ၊ ၵႂႃႇၸွမ်းသိုဝ်ႈသိုဝ်ႈ ၵႂႃႇၸွမ်းမၢၼ်ႇမၢၼ်ႇ ၼင်ႇဢၼ်တြႃးၼႄဝႆႉၼၼ်ႉ ပေႃးၼႆ တႃႇတေဢမ်ႇလႆႈတြႃးမီးၼႆႉ ႁႂ်ႈပွင်ႇၸႂ်ၸိူင်ႉၼႆသေလႄႈ ၶတ်းၸႂ်သႂ်ႇၶေႃးၵႂႃႇ ဢၢင်ႈၽႂ်ဢၢင်ႈမၼ်းသေၵမ်းလႄႈ။ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇယႃႇသတ်ႉတဝႃႇ ၼႂ်းသၸ်ႉၸဝႃႇလ ဢၼၼ်ႇတသၸ်ႉၸဝႃႇလ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵၼ် ပၢပ်ႇၽၢင်ဝႆႉ ၼႂ်းၽၢၵ်ႇႁူဝ်ၸဝ်ႈၶႃႈ တေႃႇပေႃး တေဢဝ်ၸိူဝ်းၸႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယဝေႃး ဝိသန္တု သဗ္ဗရောဂေႃး ဝိနဿတု မႃႇတေ ၽဝတု အန္တရာယ သုၶီ တီႇၶႃႇယုၵေႃး ၽဝ။ ဢၽိဝႃႇတၼသီႇလိသ ၼိစ္စံ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶံ ပလံ။ သႃႇထု သႃႇထု သႃႇထု။